တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇငၢဝ်းလွင်ႈ သိုၵ်းမၢၼ်ႈပၼ်ၾၢင်ႉ ယႃႇႁႂ်ႈ SSPP ၵဵဝ်ႇၵွင်ႉၸွမ်း ၸုမ်းယိပ်းၵွင်ႈၵၢင်ႇတၢင်ႇၸုမ်း။ ၵူၼ်းမိူင်းၼမ်ႉၶမ်း မႆႈၸႂ် ၵူဝ်ၼမ်ႉၵိၼ်ၼမ်ႉၸႂ်ႉ မီးၵေႃႉငူၼ်ႉ ယွၼ်ႉႁူင်းၵဵပ်းယၢမ်းတႅၵ်ႇ။ မိၼ်းဢွင်ႇလၢႆႇ မွၵ်ႇၸိူၼ်း သီႇၸိၼ်ႈၽိင်ႇ မႃးဢႅဝ်ႇမိူင်းမၢၼ်ႈ။ ၽူႈလူင်ႉလႅၼ်ႇၸၼ်ႉလုမ်ႈၾႃႉ တိုၵ်းသူၼ်းႁႂ်ႈၵႄႈလိတ်ႈပၼ်ႁႃ ၵေႃႉငူၼ်ႉၼႂ်းၼမ်ႉဝႆးဝႆး ၵွၼ်ႇပႆႇတူၵ်းလိုၼ်း။ ဢိၵ်ႇပႃးၶၢဝ်ႇဢၼ်လီသူၼ်ၸႂ် တင်းၼမ်ထႅင်ႈၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ယႄႈႁွမ်ႁိူင်းလႄႈ ယိင်းသဵဝ်ႈၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ဝၼ်းထီႉ 17 လိူၼ်ၸုၼ် ယၢမ်းၵၢင်ၶမ်ႈ 7 မူင်းၶိုင်ႈ SSPP Info ႁွင်ႈၵၢၼ်သိုဝ်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ပိုၼ်ၽႄႈဢွၵ်ႇ ၶေႃႈဢုပ်ႇဢူဝ်း SSPP/SSA လႄႈ ၶေႃႈတုမ်ႉတွပ်ႇ ၵေႃႇမတီႇဢုပ်ႇဢူဝ်း လွင်ႈငမ်းယဵၼ် ၶွင်ၸုမ်းသိုၵ်းမၢၼ်ႈ NSPNC ဝႆႉ ႁူမ်ႈသဵင်ႈ မီးယူႇ 13 ၶေႃႈ။ ၼႂ်းၼၼ်ႉ ၸွမ်သိုၵ်း ၸဝ်ႈၶုၼ်သႅင် ၵႅမ်ႁူဝ်ပဝ်ႈၾၢႆႇ SSPP/SSA ၼမ်းၼႃႈသေ ဢုပ်ႇဢူဝ်းၵႂႃႇ ၸဵတ်းၶေႃႈ။ ၸွမ်သိုၵ်း ယႃႇပေႉ ၾၢႆႇသိုၵ်းမၢၼ်ႈ ပဵၼ်ႁူဝ်ပဝ်ႈ NSPNC သမ်ႉတုမ်ႉတွပ်ႇ ဢုပ်ႇဢူဝ်းဝႆႉ ႁူၵ်းၶေႃႈ ဝႃႈၼႆ။ ၾၢႆႇ SSPP/SSA တႄႉ လႆႈဢုပ်ႇၵႂႃႇလွင်ႈ ပၼ်ႁႃၵၢၼ်မိူင်းၼႆ ႁႂ်ႈဢဝ်ဢုပ်ႇဢူဝ်းၵႄႈလိတ်ႈၵႂႃႇ လၢႆးတၢင်းၵၢၼ်မိူင်း။ ပိူဝ်ႈတႃႇပဵၼ်မႃးလႆႈ မိူင်းႁူမ်ႈတုမ် ဢၼ်မီးပိူင် ၾႅတ်ႇတရႄႇ တီႇမူဝ်ႇၶရေႇသီႇ ႁဵတ်းငဝ်ႈႁၢၵ်ႈၼၼ်ႉၵေႃႈ ထုၵ်ႇလီၶိုင်ပွင်ႁဵတ်းသၢင်ႈၵႂႃႇ ႁႂ်ႈၵူၼ်းမိူင်း ပေႃးတေလႆႈၸႂ်ႉၼမ်ႉမၼ်းၸၢၵ်ႈ ၼမ်ႉမၼ်းၸိူဝ်ႉၾႆးၼၼ်ႉ ႁႂ်ႈတင်းသိုၵ်းမၢၼ်ႈ ပၼ်တေႃႉတၢင်ႇၵႃႉၶၢႆ လွတ်ႈလွတ်ႈလႅဝ်းလႅဝ်း၊ ႁႂ်ႈသိုၵ်းမၢၼ်ႈ ၶိုင်ပွင်ၽိူမ်ႉပၼ် ႁူင်းႁဵၼ်း လႄႈ မေႃသွၼ် ၼႂ်းပိုၼ်ႉတီႈၸၢဝ်းၶိူဝ်း လႄႈ တႃႇႁူမ်ႈၵၼ် ၽဵဝ်ႈမူၺ်ႉယႃႈမဝ်းၵမ် လႄႈ ၸႃးၽႅၼ်ႉ ၸဵမ်ၸိူဝ်းၼႆႉ။ ၼႂ်းၶေႃႈတုမ်ႉတွပ်ႇ ၵေႃႇမတီႇဢုပ်ႇဢူဝ်း လွင်ႈငမ်းယဵၼ် ၾၢႆႇသိုၵ်းမၢၼ်ႈ NSPNC ၼၼ်ႉ ပႃးဝႆႉဝႃႈ ၼင်ႇႁိုဝ်တေပဵၼ်ၵၢၼ်ႁၵ်ႉသႃ လွင်ႈၼိမ်တဵင်ႈ ၼႂ်းပိုၼ်ႉတီႈ ၼင်ႇႁိုဝ်တေဢမ်ႇပဵၼ်ပၢင်တိုၵ်းၼၼ်ႉ တင်းသွင်ၾၢႆႇ တေဢမ်ႇလႆႈၵပ်းသၢၼ်ၸွမ်း ၸုမ်းယိပ်းၵွင်ႈၵၢင်ႇတၢင်ႇၸုမ်း ဝႃႈၼႆပႃး။ လႆႈႁူႉဝႃႈ ပေႃးထိုင်မႃးလိူၼ်ၸူႇလၢႆႇၸိုင် ၾၢႆႇၵေႃႇမတီႇဢုပ်ႇဢူဝ်း လွင်ႈငမ်းယဵၼ် သိုၵ်းမၢၼ်ႈ NSPNC ႁၢင်ႈႁႅၼ်းဝႆႉ တေၸတ်းပၢင်ႁူပ်ႉထူပ်းၸွမ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ထႅင်ႈပွၵ်ႈၼိုင်ႈ ဝႃႈၼႆ။ ႁူင်းၵဵပ်းယၢမ်း ၶွင်ၸုမ်းသိုၵ်းတဢၢင်း တႅၵ်ႇၵႂႃႇတီႈဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇၼႆႉ ႁဵတ်းႁႂ်ႈတုမ်ႉတိူဝ်ႉ သိင်ႇဝႅတ်ႉလွမ်ႉ ၼႂ်းဝၢၼ်ႈၼႂ်းသူၼ် ပႅၵ်ႇပိူင်ႈလၢၵ်ႇလၢႆမႃးၼမ်။ ၵူၼ်းပိုၼ်ႉတီႈ မႆႈၸႂ်ပႃး ၵူဝ်ၵွင်ႉငူၼ်ႉ ၸိုမ်းၶဝ်ႈၼႂ်းထိုင် ၼမ်ႉၵိၼ်ၼမ်ႉၸႂ်ႉ ၼႂ်းပိုၼ်ႉတီႈ ဝႃႈၼႆ။ ဝၼ်းထီႉ 31 လိူၼ်ထူၼ်ႈ 5 ပီ 2026 ႁူင်းၵဵပ်းယၢမ်းၶွင် TNLA တီႈဝၢၼ်ႈၵွင်းတပ်ႉ ဝဵင်းၼမ်ႉၶမ်းၼၼ်ႉ တႅၵ်ႇလႄႈ ၵူၼ်းမိူင်းၸိူဝ်းယူႇၼႂ်းပိုၼ်ႉတီႈ တၢႆၵႂႃႇမွၵ်ႈ 100၊ မၢတ်ႇၸဵပ်းၵႂႃႇ 100 ပၢႆ။ ၽွင်ယၢမ်းလႄႈ ၽဝ်ႇၾႆးမႆႈ ၽုင်ႉပိဝ်ၸွမ်း တူၼ်ႈၽၵ်းယိူဝ်ႈၼၢင်းၶဵဝ် ၼႂ်းဝၢၼ်ႈၼႂ်းသူၼ် ၼႂ်းၼမ်ႉမေႃႇလႄႈ ၼမ်ႉၵႄးၸိူဝ်းၼႆႉၵေႃႈ ၽွင်ယၢမ်းၸိုမ်းၶဝ်ႈသေတႃႉ ဢမ်ႇၸၢင်ႈႁဵတ်းႁိုဝ် လႆႈဢဝ်ၸႂ်ႉဢဝ်ၵိၼ်ယူႇၵူႈဝၼ်း ဝႃႈၼႆ။ ၵူၼ်းမိူင်းၼမ်ႉၶမ်း ဢွၼ်ၵၼ်မႆႈၸႂ် ၵူဝ်ပဵၼ်ၽေးတုမ်ႉတိူဝ်ႉ တေႃႇပၢႆးယူႇလီၵူၺ်းယဝ်ႉ ဝႃႈၼႆ။ ယွၼ်ႉႁူင်းၵဵပ်းယၢမ်းတႅၵ်ႇသေ ယၢမ်းလဵဝ် ၵူၼ်းမိူင်းၸိူဝ်းယူႇၼႂ်းၸႄႈဝဵင်းၼမ်ႉၶမ်း မွၵ်ႈ 15 ဝၢၼ်ႈ ႁူပ်ႉလွင်ႈယၢပ်ႇၵိၼ်း လူဝ်ႇတၢင်းၸွႆႈထႅမ် ၼႂ်းၵၢၼ်ၵေႃႇသၢင်ႈမူၼ်ႉမႄးႁိူၼ်းယေး။ မၢင်ၸိူဝ်းလႆႈၵႂႃႇသွၼ်ႈယူႇၸွမ်းႁိူၼ်းယေးပီႈၼွင်ႉၽႂ်မၼ်း၊ မၢင်ၸိူဝ်းၵေႃႈ ႁဵတ်းသုမ်ႉႁဵတ်းသွင်းယူႇ ၼႂ်းဝၢၼ်ႈႁိူၼ်းဢၼ်လူႉၵွႆၵႂႃႇၸိူဝ်းၼၼ်ႉဝႆႉၵူၺ်း ဝႃႈၼႆ။ ၼင်ႇႁိုဝ်တႃႇတေလႆႈႁူႉ ၼမ်ႉၵိၼ်ၼမ်ႉၸႂ်ႉၼႂ်းပိုၼ်ႉတီႈ ႁိမ်းႁွမ်းႁူင်းယၢမ်းတႅၵ်ႇၼၼ်ႉ မီးၵွင်ႉငူၼ်ႉႁိုဝ်ဢမ်ႇမီးၼၼ်ႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၸိူဝ်းၵႂႃႇၸွႆႈထႅမ် ၼႂ်းဝဵင်းၼမ်ႉၶမ်း ၸုမ်းၼိုင်ႈ လႆႈၵဵပ်းဝႆႉတူဝ်ယၢင်ႇၼမ်ႉသေ ႁၢင်ႈႁႅၼ်းတႃႇတေသူင်ႇထတ်း ႁႂ်ႈႁူႉၶေႃႈတွပ်ႇဝႆႉယူႇ ဝႃႈၼႆ။ ဝၼ်းထီႉ 17 လိူၼ်ၸုၼ်ႇ ဝၢႆးလင် ၽူႈၼမ်းၸိုင်ႈမိူင်းမၢၼ်ႈ တင်းမိူင်းၶႄႇ ႁူပ်ႉထူပ်းဢုပ်ႇဢူဝ်းၵၼ်ယဝ်ႉ ႁူမ်ႈၵၼ်ႁဵတ်းလိၵ်ႈပိုၼ်ၽၢဝ်ႇဢွၵ်ႇမႃးၽိုၼ်ၼိုင်ႈဝႃႈ တင်းသွင်မိူင်း တေဝႆႉလွင်ႈၽွၼ်းပၢင်ႈၵၢၼ်မၢၵ်ႈမီး လႄႈ ၶူင်းၵၢၼ်ၸိူဝ်းလမ်ႇလွင်ႈၼၼ်ႉ ပဵၼ်ပိူင်ယႂ်ႇသေ ပိၼ်ႇပၢႆႇၸွႆႈၵၼ် ႁဵတ်းသၢင်ႈၵၢၼ်ငၢၼ်းၵႂႃႇမိူဝ်းၼႃႈ။ မိူင်းၶႄႇ ႁၼ်လီၵမ်ႉထႅမ်ၸွမ်းပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈယိုတ်းမိူင်း ၸတ်းႁဵတ်းၵႂႃႇၼၼ်ႉသေ ၼင်ႇႁိုဝ်ၶၵ်ႉၵၢၼ်ငမ်းယဵၼ်မိူင်းမၢၼ်ႈ တေသိုပ်ႇၵႂႃႇလႆႈၶၢဝ်းယၢဝ်း ပိူဝ်ႈတႃႇႁဵတ်းသၢင်ႈၽေႃႇၼမ်ႉၼႄတူဝ် လွင်ႈၼိမ်တဵင်ႈ လႄႈ ၵၢၼ်ႁုၼ်ႈမုၼ်းၼႂ်းပိုၼ်ႉတီႈၸိူဝ်းၼၼ်ႉၵေႃႈ ယိုၼ်ယၼ်ၵမ်ႉထႅမ်ႁၼ်လီၸွမ်း။ လွင်ႈတူင်ႉၼိုင်ႁဵတ်းသၢင်ႈၼႂ်းမိူင်းၸဝ်ႈၵဝ်ႇ ဢၼ်တေၸၢင်ႈၵႂႃႇတုမ်ႉတိူဝ်ႉ ၵၢၼ်ႁူမ်ႇလူမ်ႈ လႄႈ ၵၢၼ်မၢၵ်ႈမီးမိူင်းႁိမ်းႁွမ်းၼၼ်ႉၵေႃႈ တေဢမ်ႇႁႂ်ႈၵိူတ်ႇပဵၼ်ၼႆ တင်းသွင်မိူင်းလႆႈတူၵ်းလူင်းၵၼ်ဝႆႉ။ လိူဝ်ၼၼ်ႉ လွင်ႈၵၢၼ်ၶုတ်းၶူဝ်းႁႄႈတိုၼ်းလၢင်း ၵၢၼ်မၢၵ်ႈမီးတီႇၵျီႇတႄႇ ၵၢၼ်ၶူင်သၢင်ႈ AI ၺၢၼ်ႇပွမ် လႄႈ ၵၢၼ်ၽုၵ်ႇသွမ်ႈ လႄႈ တင်းၶၵ်ႉၵၢၼ်တၢင်ႇလွင်ႈၸိူဝ်းၼႆႉၵေႃႈ တေႁူမ်ႈၵၼ်ႁဵတ်းသၢင်ႈၵႂႃႇထႅင်ႈ ဝႃႈၼႆ။ ၼႂ်းလိၵ်ႈပိုၼ်ၽၢဝ်ႇ ဢၼ်ႁွင်ႈၵၢၼ်ၽွင်းလူင်ၼွၵ်ႈမိူင်း မိူင်းၶႄႇ ဢွၵ်ႇဝႆႉၼၼ်ႉတႄႉ ပႃးဝႆႉဝႃႈ မိၼ်းဢွင်ႇလၢႆႇ ၸွမ်ၸိုင်ႈယိုတ်းမိူင်း မိူင်းမၢၼ်ႈ လႆႈမွၵ်ႇၸိူၼ်း သီႇၵျိၼ်ႇၽိင် မႃးဢႅဝ်ႇယဵမ်ႈတွင်ႈတဵဝ်း မိူင်းႁူမ်ႈတုမ်မိူင်းမၢၼ်ႈဝႆႉ ဝႃႈၼႆ။ ပလိၵ်ႈမိူင်းဝႅတ်ႉၼမ်း ပိုၼ်ၶၢဝ်ႇၵၢင်လိူၼ်ၸုၼ်ႇၼႆႉဝႃႈ တီႉလႆႈၵူၼ်းလၵ်ႉမႅဝ်းလႄႈ မႅဝ်းၸိူဝ်းၺႃးတီႉဝႆႉ 400 တူဝ်ပၢႆ တီႈၸႄႈမိူင်းတႄႇၼဵၼ်ႇလႄႈ ဝဵင်းလူင်ႁူဝ်ႇၶျီႇမိၼ်ႇသီႇတီႇ မိူင်းဝႅတ်ႉၼမ်း ဝႃႈၼႆ။ ပဵၼ်မႅဝ်းတူဝ်တူင်ႉ 400 တူဝ်လႄႈ တူဝ်တၢႆၸႄႈၶႅင်ဝႆႉသမ်ႉ 80 တူဝ်၊ ၸုမ်းလၵ်ႉမႅဝ်းသမ်ႉ တီႉလႆႈဝႆႉၵဝ်ႈၵေႃႉ ဝႃႈၼႆ။ မိူင်းဝႅတ်ႉၼမ်းၼႆႉ ပဵၼ်မိူင်းဢၼ်ၵိၼ်ၼိူဝ်ႉမႃၼိူဝ်ႉမႅဝ်းၼမ်သုတ်းၼႂ်းလုမ်ႈၾႃႉ။ ပၵ်းပိူင်မၢႆမီႈၸိုင်ႈမိူင်း ပၼ်ၶႂၢင်ႉဝႆႉ ပဵၼ်တၢင်းၵၢၼ်ဝႆႉယူႇ ဝႃႈၼႆသေတႃႉ ၵူၼ်းၶၢႆၼိူဝ်ႉမႃၼိူဝ်ႉမႅဝ်း တၵ်းတေလႆႈမီးဝႂ်ၶႂၢင်ႉ လၢႆႇသႅၼ်ႇၶၢႆ ပႃးဝႆႉၼင်ႇၼႆ။ ၸုမ်းႁၵ်ႉသတ်းၶဝ်လၢတ်ႈဝႆႉဝႃႈ တီႈမိူင်းဝႅတ်ႉၼမ်းၼႆႉ 1 ပီ ၵိၼ်မႃ 5 လၢၼ်ႉတူဝ်၊ ၵိၼ်မႅဝ်း 1 လၢၼ်ႉတူဝ်။ ၼႂ်းဝၼ်းမိူဝ်ႈၼႆႉ ၵူၼ်းၼုမ်ႇၵမ်ႈၽွင်ႈၵေႃႈ လႅၵ်ႈလၢႆႈပၢႆးဝူၼ်ႉသေ ငိူင်ႉဝႄႈၵိၼ်ၼိူဝ်ႉမႃၼိူဝ်ႉမႅဝ်းမႃး။ ၵူၼ်းမိူင်းၸိူဝ်းႁၵ်ႉသတ်းၶဝ်ၵေႃႈ ဢွၼ်ၵၼ်သၢၼ်ၶတ်းလွင်ႈၵိၼ်ၼိူဝ်ႉမႃၼိူဝ်ႉမႅဝ်းမႃးယူႇဝႃႈၼႆ။ ၼႂ်းဝၼ်းထီႉ 16 ၸုၼ်ႇ ယၢမ်းႁူဝ်ၶမ်ႈၼၼ်ႉ ႁိူဝ်းမိၼ်ၸႅတ်ႉသုၼ်ႇတူဝ်လမ်းၼိုင်ႈ ယၢတ်ႇတူၵ်းႁိမ်းၶၢင်ႈတၢင်းတီႈၼိုင်ႈသေ ၾႆးမႆႈ ၼႂ်းၸႄႈတွၼ်ႈထႅၵ်ႉသႅတ်ႉ မိူင်းဢမေႇရိၵၢၼ်ႇ။ ၽွင်းၸုမ်းၸွႆႈထႅမ်ၶဝ် ပႆႇတၼ်းထိုင်ဢွင်ႈတီႈပဵၼ်ၽေးၵိုင်ႉၵၢင်ႉၼၼ်ႉ ၵူၼ်းၵႂႃႇမႃးၸွမ်းတၢင်း ဢွၼ်ၵၼ်ၸွႆႈဢဝ်တူဝ်ၵူၼ်းမီးၼႂ်းႁိူဝ်းမိၼ်ဢွၵ်ႇမႃး။ ၸိူဝ်းၶဝ်ဢဝ်သဵမ် ၶွၼ်ႉ ၸွၵ်းသေ တွႆႇယႃႉမၢၼ်ႇၽၵ်းတူႁိူဝ်းမိၼ်။ ၵမ်ႈၽွင်ႈၵေႃႈ ဢဝ်မေႃႈၵွၼ်းထၢတ်ႈၶႄၾႆး မီးတႃႇသေပူသေ သိတ်းၶႄၾႆး ဢၼ်တိုၵ်ႉမႆႈႁိူဝ်းမိၼ်ဝႆႉယူႇၼၼ်ႉ ဝႃႈၼႆ။ ဝၢႆးၼၼ်ႉယဝ်ႉ ၸုမ်းပလိၵ်ႈ ၾၢႆႇၶႄၾႆး ၾၢႆႇၸွႆႈထႅမ်တင်းၵူၼ်းမိူင်း ႁူမ်ႈၵၼ်ၸွႆႈထႅမ်ၵူၼ်းၸိူဝ်းၶမ်ဝႆႉယူႇၼႂ်းႁိူဝ်းမိၼ်ၼၼ်ႉဢွၵ်ႇမႃး။ ႁိူဝ်းမိၼ်လမ်းၼၼ်ႉ လုၵ်ႉတီႈ လွတ်ႉသ်ၶႃႇပွတ်ႉသ် မိူင်းမႅၵ်ႉသီႇၵူဝ်ႇသေ တေဢၢၼ်းမိၼ်ၵႂႃႇတီႈဝဵင်းဢွတ်ႉသတဵၼ်ႇ ၸႄႈတွၼ်ႈထႅၵ်ႉသႅတ်ႉ။ ယွၼ်ႉၶိူင်ႈၸၢၵ်ႈမီးပၼ်ႁႃလႄႈ ႁိူဝ်းမိၼ်တူၵ်း။ ၵွၼ်ႇႁိူဝ်းမိၼ်တေတူၵ်းၼၼ်ႉ ၽူႈၶပ်းႁိူဝ်းမိၼ် လႆႈပွင်ႇၶၢဝ်ႇၵႂႃႇၸူးတီႈဝၢင်းႁိူဝ်းမိၼ်ယူႇ ဝႃႈၼႆ။ တီႈၼိူဝ်ႁိူဝ်းမိၼ်ၼၼ်ႉ မီးၵူၼ်းၶီႇမႃးၸွမ်းတင်းမူတ်းႁူၵ်းၵေႃႉ၊ ၼႂ်းၼၼ်ႉ တၢႆၵႂႃႇၵေႃႉၼိုင်ႈ၊ တႃႇႁႃႈၵေႃႉတႄႉ လႆႈသူင်ႇယူတ်းယႃတူဝ်ဝႆႉတီႈႁူင်းယႃ။ ႁိူဝ်းမိၼ်ယၢတ်ႇတူၵ်းသႂ်ႇတုမ်ႉတိူဝ်ႉပႃး လူတ်ႉၵႃးလမ်းၼိုင်ႈ ဢၼ်တိုၵ်ႉလႅၼ်ႈဝႆႉယူႇၼိူဝ်သဵၼ်ႈတၢင်း။ လူတ်ႉၵႃးၵေႃႈ မီးလွင်ႈလူႉၵွႆၸွမ်းၽွင်ႈ လႆႈႁူႉၼင်ႇၼႆ။ ၶလိပ်ႉငဝ်းႁၢင်ႈသဵင် လွင်ႈၵူၼ်းမိူင်းဢွၼ်ၵၼ်ၸွႆႈထႅမ်ၵူၼ်းၼႂ်းႁိူဝ်းမိၼ်ဢွၵ်ႇၼၼ်ႉ ၽႄႈၵႂႃႇတီႈၼိူဝ်သိုဝ်ႇတူင်ႇဝူင်းဝႂ်ၾႆး ႁဵတ်းႁႂ်ႈၵူၼ်းတင်းၼမ် ဢွၼ်ၵၼ်ယုၵ်ႉယွင်ႈ တၢင်းႁတ်းႁၢၼ်လႄႈ ၼမ်ႉၸႂ်လီ ဢၼ်မေႃၸွႆႈထႅမ်ၵၼ်။ တီႈႁိူဝ်းမိၼ်တူၵ်းၼၼ်ႉ ယၢၼ်ၵႆၵၼ်တင်းဝၢင်းႁိူဝ်းမိၼ် လႃႇရေႇတူဝ်ႇ မွၵ်ႈ 150 ၵီႇလူဝ်ႇမီႇတႃႇ လႆႈႁူႉၼင်ႇၼႆ။ ၸွမ်ၸိုင်ႈမိူင်းၵူဝ်းရီးယႃးၸၢၼ်း တုၵ်းယွၼ်းႁႂ်ႈၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇထရမ်ႉ ဢွၼ်ႁူဝ်ဢုပ်ႇဢူဝ်းငူပ်ႉငိၵ်ႉပၼ် တႃႇလူတ်းယွမ်းလွင်ႈၶဵင်ႈၶႅင်ၵၼ်တင်းမိူင်းၵူဝ်းရီးယႃးႁွင်ႇ ဝႃႈၼႆ။ လွင်ႈၼႆႉ ၸွမ်ၸိုင်ႈမိူင်းၵူဝ်းရီးယႃးၸၢၼ်း လႆႈဢုပ်ႇလၢတ်ႈၵႂႃႇ မိူဝ်ႈၽွင်းသွင်မိူင်းႁူပ်ႉဢုပ်ႇၵၼ် ၵဵဝ်ႇၵပ်းလွင်ႈမိူင်းၵူဝ်းရီးယႃးႁွင်ႇ တီႈပၢင်ၵုမ်ၺီႇလႃႇၶၢမ်ႇ G7 ဢၼ်ၸတ်းႁဵတ်းတီႈမိူင်းၾရၢၼ်ႉ။ ၸွမ်ၸိုင်ႈမိူင်းၵူဝ်းရီးယႃးၸၢၼ်း လၢတ်ႈဝႃႈ ပၢင်တိုၵ်းတီႈတႃဝၼ်းဢွၵ်ႇၵၢင် ဢၼ်မိူင်းဢမေႇရိၵၢၼ်ႇ ၶဝ်ႈပႃးတိုၵ်းတေႃးၼၼ်ႉ ယဝ်ႉတူဝ်ႈၵႂႃႇယဝ်ႉလႄႈ မုင်ႈမွင်းၶႂ်ႈႁႂ်ႈၸွမ်ၸိုင်ႈထရမ်ႉ တိူဝ်းသႂ်ႇၸႂ်ပၼ် ၼႂ်းလွင်ႈမိူင်းၵူဝ်းရီးယႃးႁွင်ႇပႃး ဝႃႈၼႆ။ ၸွမ်ၸိုင်ႈမိူင်း တေႃႇၼႄႇထရမ်ႉၵေႃႈ တွပ်ႇလၢတ်ႈပၼ်ၵႂၢမ်းမၼ်ႈဝႆႉဝႃႈ တေဢဝ်ၵႂႃႇဝူၼ်ႉသွၼ်ပၼ်ပႃးယူႇ ဝႃႈၼႆ။ မိူဝ်ႈၽွင်း တေႃႇၼႄႇထရမ်ႉ ၶိုၼ်ႈႁပ်ႉတၼ်းႁဵၼ်းပဵၼ်ၸွမ်ၸိုင်ႈမိူင်းဢမေႇရိၵၢၼ်ႇ ပွၵ်ႈၵမ်းၼိုင်ႈၼၼ်ႉ မၼ်းၸၢႆးယၢမ်ႈႁူပ်ႉထူပ်းၵၼ်တင်း ၽူႈဢွၼ်ႁူဝ်မိူင်းၵူဝ်းရီးယႃးႁွင်ႇ သၢမ်ပွၵ်ႈ။ ၼႂ်းၼၼ်ႉ တႃႇသွင်ပွၵ်ႈ လႆႈဢုပ်ႇၵုမ်ၵၼ်ၵႂႃႇတီႈမိူင်းသိင်ႇၵပူဝ်ႇ ၵဵဝ်ႇၵပ်းလွင်ႈၼိဝ်ႇၶလီးယႃး။ ထႅင်ႈပွၵ်ႈၼိုင်ႈသမ်ႉ ပဵၼ်ၽွင်းၸွမ်ၸိုင်ႈထရမ်ႉ ႁွတ်ႈၽႅဝ်ၼႂ်းပိုၼ်ႉတီႈ ႁၢမ်းပၢင်တိုၵ်း ၵႄႈၵၢင်မိူင်းၵူဝ်းရီးယႃးသွင်မိူင်း။ ၽွင်းပၢၼ်ၸွမ်ၸိုင်ႈၵူဝ်းရီးယႃးၸၢၼ်းၵေႃႉၵဝ်ႇၼၼ်ႉ လွင်ႈၵပ်းသိုပ်ႇၼႂ်းၵႄႈၵၢင်ၵူဝ်းရီးယႃးသွင်ၸိုင်ႈမိူင်း မီးလွင်ႈၶဵင်ႈၶႅင်ႁၢဝ်ႈႁႅင်း။ ထိုင်မႃးၼႂ်းပၢၼ်ၸွမ်ၸိုင်ႈၵေႃႉမႂ်ႇၼႆႉ ၸင်ႇမီးလွင်ႈၶတ်းၸႂ် တႃႇတေလူတ်းယွမ်းလွင်ႈၶဵင်ႈၶႅင် ၼႂ်းၵႄႈၵၢင်သွင်ၸိုင်ႈမိူင်း။ ၵူၺ်းၵႃႈ ၽၢႆႇၵူဝ်းရီးယႃးႁွင်ႇတႄႉ ယင်းတိုၵ်ႉမၵ်းမၼ်ႈ ၵူဝ်းရီးယႃးၸၢၼ်း ပဵၼ်ၽူႈၶဵၼ်ဝႆႉယူႇ ဝႃႈၼႆ။ ၽူႈလူင်ႉလႅၼ်ႇၾၢႆႇၼမ်ႉမိူင်းဢမေႇရိၵၢၼ်ႇ မႃးၵူတ်ႇထတ်းၼမ်ႉတီႈလႅၼ်လိၼ်ထႆးသေ ယိုၼ်ယၼ်ၸီႉၸမ်ႈဝႃႈ ၼမ်ႉဝူၺ်ႇႁၢင်ႈၼႆႉ ပဵၼ်ယွၼ်ႉၵၢၼ်ၶုတ်းႁႄႈၼႂ်းမိူင်းတႆး ၸွမ်းလႅၼ်လိၼ်ထႆး ထုၵ်ႇၵႄႈလိတ်ႈပၼ်ႁႃဝႆးဝႆး ဝႃႈၼႆ။ ၶူးပွင်သွၼ်လူင် ပရူဝ်ႇၾႅတ်ႉသႃႇ တွၵ်ႉတႃႇ တႅၼ်ႇၼီႇ ရၢႆႇပိူတ်ႉ ၸၼ်ႉၸွမ် ထႅၵ်ႉသႅတ်ႉ ထႅၵ်ႉ ယူႇၼီႇဝႃႇသီႇတီႇ မိူင်းဢမေႇရိၵၢၼ်ႇ ၵႂႃႇထၢင်ႇသဝ်းတီႈမိူင်းထႆး ႁူမ်ႈၵၼ်တင်းၶူးပွင်သွၼ်လူင် တီႈၸၼ်ႉၸွမ်မႄႈၾႃႉလူင် ႁွင်ႈၵၢၼ်ၾၢႆႇၶူၼ်ႉၶႂႃႉလႄႈၶူင်သၢင်ႈ TSRI မိူင်းထႆးသေ ၵူတ်ႇထတ်းတူၺ်းထၢတ်ႈၶႅမ်ႇမီႇၵႄႇ ဢၼ်ၸိူမ်ႈၶဝ်ႈၼႂ်းၼမ်ႉ ၼႂ်းမႄႈၼမ်ႉၵူၵ်း ၼမ်ႉသၢႆ မႄႈၼမ်ႉႁူၵ်း ၼမ်ႉၶွင် ၼမ်ႉသီႇမႄႈ တႃႇ 22 တီႈ ဢဝ်မႃးထတ်းတူၺ်း ၼႂ်းၶၢဝ်းတၢင်း 4 ဝၼ်း ၼႂ်းဝၼ်းထီႉ 19 ထိုင် 22 လိူၼ်မေႇ လႆႈႁၼ်မႅၼ်ႈထၢတ်ႈၶႅမ်ႇမီႇၵႄႇ ဢၼ်ၸၢင်ႈပဵၼ်ၽေးႁၢႆႉႁႅင်း တေႃႇသတ်းၼမ်ႉလႄႈၵူၼ်း မီးထၢတ်ႈဢႃႇသႅၼ်ႇၼိၵ်ႉ လူၼ်ႉလိူဝ်လၵ်းၸဵင် ဢၼ်မၵ်းမၼ်ႈဝႆႉ ဢၼ်ထုၵ်ႇလီမီးလႄႈ ပဵၼ်ဢၼ်လီမႆႈၸႂ်။ ၼွၵ်ႈလိူဝ်ထၢတ်ႈဢႃႇသႅၼ်ႇၼိၵ်ႉယဝ်ႉ မီးပႃးထၢတ်ႈၵွင်ႉငူၼ်ႉထႅင်ႈလၢႆလၢႆဢၼ် မိူၼ်ၼင်ႇ ထၢတ်ႈၶႅတ်ႉမီႇယမ်ႇ ၼီႇၵႄႇ ၶရူဝ်ႇမီႇယမ်ႇ သိၼ်ႉ မႃႇၶိဝ်ႇရီႇ ၸိူဝ်းၼႆႉထႅင်ႈလူးၵွၼ်ႇ ဝႃႈၼႆ။ ထၢတ်ႈဢၼ်ပဵၼ်ၽေးၼႆႉ လုၵ်ႉမႃးတီႈၵၢၼ်ၶုတ်းႁႄႈၶုတ်းၶမ်း ဢမ်ႇမီးပၵ်းမီးပိူင် ၸွမ်းလႅၼ်လိၼ်သွင်ၸိုင်ႈမိူင်း။ ၵွပ်ႈၼႆလႄႈ လူင်ပွင်ၸိုင်ႈသွင်ၸိုင်ႈမိူင်း တၵ်းတေလႆႈသႂ်ႇၸႂ် ႁၢမ်ႈႁႄႉၵႄႈလိတ်ႈလွင်ႈၶုတ်းႁႄႈၶုတ်းၶမ်းဝႆးဝႆး ဝႃႈၼႆ။ ၾၢႆႇၼိုင်ႈ ဢၼ်လမ်ႇလွင်ႈသုတ်းတႄႉ ထုၵ်ႇလီၵူတ်ႇထတ်းသဵၼ်ႈမၢႆၵူၼ်းၸိူဝ်းၶုတ်းႁႄႈၶုတ်းၶမ်း ၸွမ်းလႅၼ်လိၼ်တႆးထႆးၼၼ်ႉ ႁႂ်ႈလႆႈလီလီသေ သင်ဝႃႈမီးၽူႈၵဵဝ်ႇၶွင်ႈတင်းမိူင်းၶႄႇၼမ်ၼႆၵေႃႈ လူင်ပွင်ၸိုင်ႈမၢၼ်ႈလႄႈမိူင်းၶႄႇ ထုၵ်ႇလီႁူမ်ႈၵၼ်ၵႄႈလိတ်ႈပၼ်ႁႃၼႆႉၵႂႃႇယူႇၼႆ ၸီႉၸမ်ႈပၼ်တၢင်းၶႆႈၸႂ်ဝႆႉပႃးၼင်ႇၼႆ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ တေလႆႈငိၼ်းထွမ်ႇ ၽွတ်ႉၶၢတ်ႉ လွင်ႈ ယိင်းဢွၼ်ႇသီႇပေႃႉ ဢၼ်ၸပ်းတၢင်းပဵၼ်ပုမ်ယႂ်ႇပၢင်ႇၵီႈၼၼ်ႉ လူႉသဵင်ႈၵႂႃႇယဝ်ႉ ၼႆၼၼ်ႉၶႃႈဢေႃႈ။ ယိင်းဢွၼ်ႇသီႇပေႃႉ ဢႃႇယု 12 ပီ ၸိုဝ်ႈၼွင်ႉၽူၺ်းလိုၼ်း ဢၼ်ၸပ်းတၢင်းပဵၼ်ပုမ်ယႂ်ႇ ဢၼ်ၵူၼ်းပိုၼ်ႉတီႈဝႃႈ ပၢင်ႇၵီႈ ၼႆၼၼ်ႉ မိူဝ်ႈၼႂ်းလိူၼ်မေႇၼၼ်ႉ ယူႇတီႈၸုမ်းၶၢဝ်ႇၽူႈတွႆႇႁွၵ်ႈ တိုၵ်ႉပိုၼ်ၽၢဝ်ႇႁႃပၼ်တၢင်းၸွႆႈထႅမ်ၵူၺ်း။ ၽူႈမီးၸေႇတၼႃႇလၢႆတီႈၵေႃႈ ၵမ်ႉၸွႆႈၽွင်ႈယဝ်ႉသေတႃႉ တၼ်းလႆႈလၢႆႈလိူတ်ႈ ၵိၼ်ယႃႈ သမ်ႉယႃႈၸိူဝ်းၼႆႉၵူၺ်း ပႆႇလႆႈၽႃႇတတ်း။ ထိုင်မႃးၼႂ်းလိူၼ်ၸုၼ်ႇၼႆႉ ပဵၼ်ၵိၼ်းႁႅင်းသေ လူႉသဵင်ႈယဝ်ႉ ဝႃႈၼႆ။ လွင်ႈၼႆႉ ၸၢႆးသိူဝ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၼွင်ႉၽူၺ်းလိုၼ်းၼႆႉ ဢႃႇယုတိုၵ်ႉလဵၵ်ႉသေတႃႉ မေႃလၢတ်ႈၸႃသဵင်ဝၢၼ်။ မီးပၢႆးဝူၼ်ႉလီ မေႃမီးၸႂ်ဢီးလူပိူၼ်ႈ။ ၵူၺ်းၵႃႈ လွင်ႈလီမီးၼမ်သေတႃႉ ဢမ်ႇပေႉလႆႈလေႃးၵႃႉတၢင်းပဵၼ် ဢမ်ႇပူၼ်ႉလႆႈလွင်ႈၵိူတ်ႇထဝ်ႈပဵၼ်တၢႆလႄႈ မၼ်းၼၢင်းလႆႈလူႉသဵင်ႈၵႂႃႇယဝ်ႉဝႃႈၼႆ။ ၼွင်ႉၽူၺ်လိူၼ် ပဵၼ်လုၵ်ႈယိင်းလုင်းပႃႉ ပႃႈၶိၼ်ဢေး ယူႇဝၢၼ်ႈၵွၵ်ႇတႅင် ဢိူင်ႇၼွင်ၵေႃႈ ၸႄႈဝဵင်းသီႇပေႃႉ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇ။ မၼ်းၼၢင်းၸပ်းတၢင်းပဵၼ်ပုမ်ယႂ်ႇ ႁိုဝ်ဢမ်ႇၼၼ် ပၢင်ၵီႈၼႆႉမႃး ၶၢဝ်းတၢင်း 5-6 ပီသေတႃႉ ဢိင်ၼိူဝ်မုင်ႉႁေႃႁိူၼ်း ဢမ်ႇပွင်ပဵၼ်လႆႈသေ တေႃႇတႄႉၵိၼ်ယႃႈယႃပၼ် ၸူဝ်ႈၵႅပ်ႉၸူဝ်ႈၵမ်းၵူၺ်း။ မၢင်ၸိူဝ်းၵေႃႈဝႃႈ တၢင်းပဵၼ်ၼႆႉ ပဵၼ်ယွၼ်ႉဢတၢတ်ႈဢၵျူၼ်း ဢၼ်ပိူၼ်ႈႁဵတ်းသႂ်ႇၼႆၵေႃႈမီး။ မၢင်ၸိူဝ်းၵေႃႈဝႃႈ ပဵၼ်တၢင်းပဵၼ်ပၢင်ၵီႈ ယွၼ်ႉဢမ်ႇယႃလႆႈၶိုတ်းတၼ်းလႄႈ ၸင်ႇလႆႈလူႉသဵင်ႈၼႆၵေႃႈမီး။ ဢမ်ႇႁၼ်ၽႂ်လၢတ်ႈလႆႈတႅတ်ႈတေႃးဝႃႈ တၢင်းပဵၼ်သင် လၢႆးယႃမီးၸိူင်ႉႁိုဝ်ၼႆ ၸိူဝ်းၼႆႉ ၵူၼ်းဝၢၼ်ႈဢၼ်ႁူႉၸွမ်းလွင်ႈၼႆႉ လၢတ်ႈၼင်ႇၼႆ။ ၾၢႆႇၼိုင်ႈၵေႃႈ ပွတ်းတၢင်းၸႄႈဝဵင်းသီႇပေႃႉၼႆႉ ၸဵမ်မိူဝ်ႈမီးမႃးပၢင်ယၢၼ်ႇသိုၵ်း 1027 ၼၼ်ႉသေ ၵူၼ်းမိူင်းလႆႈၵူဝ်ႁႄ ဢမ်ႇၸၢင်ႈၵႂႃႇမႃးလႆႈထၢင်ႇႁၢင်ႈလွတ်ႈလႅဝ်း တေၵႃႉတေၶၢႆတေႃႇၵၼ်ယၢပ်ႇ ၵူၼ်းၵူႈသႅၼ်းသႅၼ်းႁွတ်ႈထိုင်ယၢပ်ႇ ယႃႈယႃၸိူဝ်းၼႆႉ ယိင်ႈၶႅၼ်းၶဝ်ႈထိုင်ယၢပ်ႇ။ ဝဵင်းသီႇပေႃႉၼႆႉ သိုၵ်းမၢၼ်ႈၶဝ်ယိုတ်းၵုမ်းဢဝ်ၶိုၼ်း ၼႂ်းမိုဝ်းတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA မိူဝ်ႈလိူၼ်ဢွၵ်ႇထူဝ်ႇပႃႇ ပီ 2025 ၼၼ်ႉသေတႃႉ ၸွမ်းသဵၼ်ႈတၢင်းလူင် သီႇပေႃႉ လႃႈသဵဝ်ႈ ၾၢႆႇၼွၵ်ႈဝဵင်းသီႇပေႃႉၼၼ်ႉ ယင်းတိုၵ်ႉမီးၸုမ်းသိုၵ်းၶႄႇၵူဝ်းၵၢင်ႉ တူင်ႉၼိုင်ၵႂႃႇမႃး ပၼ်ႇၵၢၼ်ၽွင်းငမ်းဝႆႉယူႇ။ လိူဝ်ၼၼ်ႉ ၶူဝ်လူင်ဝဵင်းသီႇပေႃႉ ဢၼ်ၵၢႆႇဝႆႉတႃႇၶၢမ်ႈၵႄႈၼမ်ႉတူႈၼၼ်ႉၵေႃႈ ၾၢႆႇသိုၵ်းမၢၼ်ႈဢိုတ်းဝႆႉ ႁိုင်ၶၢဝ်းတၢင်း 6 လိူၼ်ပၢႆ။ ႁၢၼ်ႉတေႃႇထိုင်ယၢမ်းလဵဝ်ၵေႃႈ ပႆႇႁႂ်ႈၵူၼ်းမိူင်းလတ်းၵႂႃႇမႃးငၢႆႈငၢႆႈ ၵူၼ်းၼႂ်းပိုၼ်ႉတီႈ ႁူပ်ႉလွင်ႈယၢပ်ႇၽိုတ်ႇ။ ၸင်ႇၼၼ်လႄႈ တႃႇၼွင်ႉၽူၺ်လိူၼ် တေလႆႈယူတ်းယႃတူဝ်ၼိုင်ႈၵမ်းၼၼ်ႉ ဢမ်ႇငၢႆႈ။ ၵွၼ်ႇၼႃႈပၢင်ယၢၼ်ႇသိုၵ်း 1027 ၼၼ်ႉ ၵူၼ်းႁူမ်ႈႁိူၼ်းမၼ်းၼၢင်း သူင်ႇယူတ်းယႃတူဝ်ထိုင်လႃႈသဵဝ်ႈသေတႃႉ ၽိူဝ်ႇမီးပၢင်တိုၵ်းသိုၵ်းသိူဝ်ၼမ်ယဝ်ႉ ဢဝ်ၼွင်ႉၽူၺ်လိူၼ် ၶၢတ်ႇလွင်ႈယူတ်းယႃပႅတ်ႈ။ ထိုင်ၼႂ်းလိူၼ်မေႇ 2026 ၼႆႉ ၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈပိုၼ်ၽၢဝ်ႇႁႃလွင်ႈၵမ်ႉၸွႆႈပၼ် လႆႈလွင်ႈၵမ်ႉၸွႆႈယူႇသေတႃႉ ပႆႇထိုင်တီႈယူတ်းယႃယဝ်ႉတူဝ်ႈ သမ်ႉပေႃးလူႉသဵင်ႈၵႂႃႇယဝ်ႉ ၵူၼ်းႁူမ်ႈႁိူၼ်းၼွင်ႉၽူၺ်လိူၼ် လၢတ်ႈၼင်ႇၼႆ။ ၸၢႆးၵျေႃႇလူႇ ႁႅင်းၵၢၼ်ယၢၼ်မိူင်း ၵေႃႉပဵၼ်ပီႈဢၢႆႈၼွင်ႉၽူၺ်လိူၼ် လၢတ်ႈၼႄလူၺ်ႈၸႂ်ဢမ်ႇလီသေဝႃႈ တႃႇယူတ်းယႃတူဝ်ၼွင်ႉယိင်းၼၼ်ႉ ဢဝ်ငိုၼ်းသူင်ႇမိူဝ်းပၼ်ယူႇ။ ၵူၼ်းၸွႆႈၵူၼ်းထႅမ်ၵေႃႈ ၵေႃႉဢိတ်းၵေႃႉဢွတ်းၸွႆႈၵၼ်မႃးသေတႃႉ ၵမ်းလိုၼ်းၼွင်ႉယိင်းပဵၼ်ၵိၼ်းႁႅင်းသေ လူႉၵႂႃႇပႅတ်ႈယဝ်ႉဝႃႈၼႆ။ ၵွၼ်ႇၼႃႈၼၼ်ႉတႄႉ တႃႇၽႃႇတတ်းၼၼ်ႉ တေလူဝ်ႇၵူၼ်းလူႇလိူတ်ႈဢမ်ႇယွမ်းႁႃႈၵေႃႉ။ လိူတ်ႈၼွင်ႉၽူၺ်လိူၼ်ပဵၼ်ၵရုပ်ႉပီႇ ပႃႈၶိၼ်ဢေး မႄႈၼွင်ႉၽူၺ်လိူၼ် ယၢမ်ႈတုၵ်းယွၼ်းတၢင်းၸွႆႈထႅမ်ဝႆႉ။ ၼွင်ႉၽူၺ်လိူၼ်ၼႆႉ တင်ႈတႄႇမိူဝ်ႈၸပ်းတၢင်းပဵၼ်ပုမ်ၵႂ်ႈပုမ်ယႂ်ႇၼၼ်ႉမႃးသေ ႁႅင်းလိူတ်ႈဢေႇ ၼႃႈလိူင် လႆႈထႅင်ႈလိူတ်ႈၵူႈလိူၼ် လႆႈၵိၼ်ယႃႈယႃဢၼ်မေႃယႃပၼ်ၼၼ်ႉၵူႈဝၼ်းၼႆ ပီႈၼွင်ႉၸမ်ၸႂ်ထႅင်ႈၵေႃႉၼိုင်ႈလၢတ်ႈၼင်ႇၼႆ။ ယွၼ်ႉဢမ်ႇလႆႈယူတ်းယႃတဵမ်ထူၼ်ႈထိုင်တီႈလႆႈလႄႈ ၼႂ်းၵႄႈၼႆႉ ၼွင်ႉၽူၺ်လိူၼ်ယင်းလၢတ်ႈဝႃႈ တေလပ်းတေၼွၼ်းယၢပ်ႇၽိုတ်ႇ တွင်ႉၸဵပ်းၸဵပ်းၵႅၼ်ႇၵႅၼ်ႇႁႅင်းၼႃႇ ႁူဝ်ၸဵပ်းႁူဝ်ငၢၼ်း ၶႂ်ႈၵႂႃႇယူတ်းယႃၽႃႇတတ်း ၶႂ်ႈၸူဝ်းယူႇလီၼႃႇယဝ်ႉ ဝႃႈၼႆသေတႃႉၵေႃႈ ဢမ်ႇတၼ်းလႆႈယူတ်းယႃ။ ဝၼ်းထီႉ 17 လိူၼ်ထူၼ်ႈ 6 ပီ 2026 ၵၢင်ၶမ်ႈၼႆႉ ၼွင်ႉၽူၺ်လိူၼ် ၶၢင်းႁူဝ်ၸီးႁူဝ်ၶႆႈၼႆ ၽိူဝ်ႇထိုင်မိူင်းလႅင်း ၵၢင်ၼႂ်ဝၼ်းထီႉ 18 လိူၼ်ထူၼ်ႈ 6 ပီ 2026 ၼႆႉ ထိုင်တီႈဢမ်ႇလၢတ်ႈၵႂၢမ်းလႆႈသေ လူႉသဵင်ႈၵႂႃႇၼႆ ၵူၼ်းႁိူၼ်းၼွင်ႉၽူၺ်လိူၼ်လၢတ်ႈၼင်ႇၼႆ။ မိူဝ်ႈၼွင်ႉၽူၺ်လိူၼ်ၸမ်လူႉသဵင်ႈၼႆႉ ၵေႃႉပဵၼ်ပီႈဢၢႆႈ ဢၢၼ်းလုၵ်ႉမိူင်းထႆးမိူဝ်းသီႇပေႃႉၵမ်းလဵဝ်ဝႃႈၼႆသေတႃႉၵေႃႈ ၶၢဝ်းတၢင်းၵႆ ငဝ်းလၢႆးၸွမ်းသဵၼ်ႈတၢင်းသၢႆတၢင်းၵေႃႈဢမ်ႇၶႅမ်ႉ ၵၢၼ်သိုၵ်းၵၢၼ်မိူင်းၵေႃႈဢမ်ႇလီလႄႈ ဢမ်ႇၸၢင်ႈမိူဝ်း လႆႈမႆႈၸႂ်လၢႆလွင်ႈလႄႈ ၵူၼ်းၼႂ်းမုင်ႉႁေႃႁိူၼ်းၼင်ႇၵၼ် တိုၵ်းသူၼ်းႁၢမ်ႈဢမ်ႇႁႂ်ႈပီႈဢၢႆႈပွၵ်ႈႁိူၼ်းၶိုၼ်း။ မၼ်းဝႃႈၼၼ် ၶၢဝ်းတၢင်းဢၼ်မႃးၼွင်ႉၵေႃႈ မၼ်းၸၢင်ႈႁႂ်ႈယူႇတီႈပုၼ်ႉသေ ၶႂၢင်းပၼ်မၼ်းမႃးဢဝ်လႄႈ ယႃႇပေႁႂ်ႈၼွင်ႉတႃႉမႆႈၸႂ်ႁင်ၼႆဢဝ်လႄႈ ၶႂၢင်းပၼ်မၼ်းမႃး ႁႂ်ႈၼွင်ႉၵႂႃႇႁႃဢူႈလီမေးလီ ၵႂႃႇႁႃတီႈၵတ်းတီႈယဵၼ် တီႈထွတ်ႈတီႈမျၢတ်ႈၼႆလႄႈ ဝႃႈၼႆမႃးလႄႈၼႃႇ တေၽုၺ်ႇပၼ်မၼ်း ယႃႇပေၼွင်ႉတႃႉမႆႈၸႂ်ၸွမ်းဢၢႆႈပီႈၼႆလႄႈ မိူဝ်ႈမႃးၵေႃႈႁွမ်မႃးၸွမ်းၵၼ် မိူဝ်ႈမိူဝ်းၵေႃႈမၼ်းၸၢင်ႈႁႂ်ႈမိူဝ်းၸွမ်းၵၼ် ဝႆႉၸႂ်လီလီ။ ၵွၼ်ႇၼႃႈၼႆႉၵေႃႈ ၼွင်ႉၽူၺ်လိူၼ်ယင်းသူင်ႇသဵင်ၸူးပီႈဢၢႆႈမၼ်းဝႆႉဝႃႈ ပေႃးထိုင်လိူၼ် 9 တေၶဝ်ႈမိူင်းထႆး ယူႇၸွမ်းပီႈဢၢႆႈမၼ်းၸၢႆး။ လိူဝ်ၼၼ်ႉ ယင်းယိၼ်းၸူမ်းပႃးၵူၼ်းဢၼ်ယၢမ်ႈၸွႆႈထႅမ်မၼ်းၼၢင်းၸိူဝ်းၼႆႉလူးၵွၼ်ႇ။ မၼ်းၼၢင်းလၢတ်ႈဝႆႉၼင်ႇၼႆ။ ပီႈသၢင်ႇ ယႃႇပေပေႃး ၼွင်ႉတႃႉမႆႈၸႂ်ၼွင်ႉ။ ၵမ်းၼႆႉၼွင်ႉၵေႃႈ ၵိၼ်ၶဝ်ႈဝၢၼ်မႃးယဝ်ႉ။ ၼွင်ႉမီးႁႅင်းမႃးယဝ်ႉ သၢင်ႇဢိူၺ်း။ ၼွင်ႉၸႂ်ထိုင်သၢင်ႇၵူၺ်းယဝ်ႉ။ ဢေႃႈၶႃႈ ပီႈဢိူၺ်း၊ ပေႃးပိူၼ်ႈတေၸွႆႈထႅမ်ၼွင်ႉယဝ်ႉၵေႃႈ ၼွင်ႉယိၼ်းၸူမ်းၶႃႈယဝ်ႉ။ သင်ဝႃႈၼွင်ႉၶႅၼ်းမႃးၼႆၵေႃႈ ၼွင်ႉတေၵႂႃႇၸွမ်းပီႈသၢင်ႇႁဝ်းဢေႃႈ။ ၼွင်ႉၽူၺ်လိူၼ်လၢတ်ႈၸိူင်ႉၼႆ ယင်းပႆႇတဵမ်ဝူင်ႈ သမ်ႉပေႃးၽၢတ်ႇယၢၼ်ၵူႈၵေႃႉၵႂႃႇယဝ်ႉၼႆ ပီႈဢၢႆႈမၼ်းၼၢင်းလၢတ်ႈၼင်ႇၼႆ။ မႄႈၼွင်ႉၽူၺ်လိူၼ်သိုပ်ႇလၢတ်ႈဝႃႈ ၵူၼ်းၵေႃႉဢၼ်ပဵၼ်ၵေႃႈ ႁိုဝ်တေၶႂ်ႈပဵၼ်၊ ၵူၼ်းၵေႃႉဢၼ်ၸွႆႈၵႃႈယူတ်းယႃၵူႈလိူၼ်ၵေႃႈ လိူဝ်ၸႂ်ယူႇႁင်းၽႂ်မၼ်း။ ဢမ်ႇႁၼ်သဵၼ်ႈတၢင်းတႃႇယူတ်းယႃလုၵ်ႈယိင်းၸဝ်ႈၵဝ်ႇႁႂ်ႈၶႅၼ်းလီ။ မိူဝ်ႈလဵဝ်မၼ်းလူႉၵႂႃႇၵေႃႈ လိုပ်ႈပႅတ်ႈၸဝ်ႈၾႃႉမႃး ၽူႈၵႃႉယႃႈလၢႆးယႂ်ႇမႃး ဢုပ်ႉပိူင်ႇမိူင်းၶႃႈ မိူဝ်ႈလဵဝ်ၼႆႉၼႃႇ။ တႆးႁဝ်းပဵၼ်ၸိူင်ႉၼၼ် တႄႇဝႃႈ ႁဝ်းသုမ်းလီၼႃႇၼေႃႈ တီႈႁဝ်းၶႃႈ ၸိုင်ၼႆႉ တႅၵ်ႈၵၼ်ၼႃႇ။ ၵမ်းပေႃးလၢတ်ႈလွင်ႈပိူၼ်ႈ လၢတ်ႈလွင်ႈတႆးၵေႃႈ တႆးမၼ်းၸမ်တေလိုမ်းမႃးၼေႃႈ။ ဢေႃႈၶႃႈ ၵေႃႈၼႆ ႁဝ်းၶႃႈ ၶိုၼ်းမႃးတူၺ်းၼႆႉ ငဝ်းလၢႆးဢၼ်ပဵၼ်ယူႇၼႆႉၼႆႉ တၢင်းတႃဝၼ်းဢွၵ်ႇၵၢင်ၼႆႉ သင်ၸိူဝ်ႉဝႃႈ သင်ၸိူဝ်ႉဝႃႈ ဢိတ်ႇသရေးလႄႈ ဢမေႇရိၵၢၼ်ႇၼၼ်ႉ ၽိတ်းၵၼ် ၵေႃႈၶဝ်တေဢမ်ႇထိုင်ၸၼ်ႉတီႈတိုၵ်းၵၼ်ၼေႃႈ။ ယွၼ်ႉပိူဝ်ႈတင်းသွင်ၽၢႆႇ ၵဵင်ႇပိုင်ႈၵၼ်။ ဢမေႇရိၵၢၼ်ႇၵေႃႈ ၸႂ်ယႂ်ႇပိင်ႇၺႃႇၶွင်ဢိတ်ႇသရေး၊ ဢိတ်ႇသရေးၵေႃႈ ၸႂ်ယႂ်ႇၶိူင်ႈၼၵ်းၼၵ်းၶွင်ဢမေႇရိၵၢၼ်ႇၼႃႇ။ ၵၢၼ်ၵႃႉၶၢႆၸိူဝ်းၼႆႉၼႃႇ ၶႃသွင်ၵေႃႉ ၶႃတေဢမ်ႇတိုၵ်းၵၼ်ၼေႃႈ။ ပေႃးၵႂႃႇတိုၵ်းၵၼ်ၵေႃႈ ႁႂ်ႈၶႃၸမ်ၸႂ်ၵၼ် မိူၼ်ၸိူင်ႉၵူႈပွၵ်ႈၼၼ်ႉ မၼ်းတေဢမ်ႇပဵၼ်ၼၼ်ႉၶႃႈၼေႃႈ။ ပေႃးဝႃႈ တူဝ်ႇၼူဝ်ႉထရမ်ႉၼႆႉ မႃးႁၵ်းလင်ဢိတ်ႇသရေးပႅတ်ႈယဝ်ႉၼႃႇ။ ၵမ်းၼႆႉ တူဝ်ႇၼူဝ်ႉထရမ်ႉၵေႃႈ လၢတ်ႈဝႃႈ ပဵၼ်ႇၸမိၼ်ႇ ၼေႇတၼ်ႇယႃႇႁူႇၼႆႉ မၼ်းပဵၼ်ၵူၼ်းတိုဝ်ႈၼႃႇ၊ မၼ်းတၢၼ်ႇပေႃးၵေႃႈဢမ်ႇပေႃး၊ ၵၢၼ်ဢၼ်ႁဝ်းႁဵတ်းၵႂႃႇၼႆႉ မၼ်းပေႃးလီဢွင်ႇမၢင်ႇထၢင်ႇသႃႇၼႆႉ ယွၼ်ႉပိူဝ်ႈဢိတ်ႇသရေးၼႆႉလႄႈ ႁဝ်းဢမ်ႇၸၢင်ႈၵႂႃႇတၢင်းၼႃႈ။ ပေႃးၵႂႃႇဢဝ်ၸႂ်ဢီႇရၢၼ်ႇ ယဝ်ႉၵေႃႈ တေယွမ်းႁၼ်ၽိတ်းၼိူဝ် တင်းသွင်ၽၢႆႇၼႃႇ တင်းဢိတ်ႇသရေးလႄႈတင်းဢမေႇရိၵၢၼ်ႇၼၼ်ႉ တေႁၢင်ႇၵၼ်ၵႂႃႇၼေႃႈ။ ဢၼ်ၼၼ်ႉတႄႉ မၼ်းၶိုၼ်ႈယူႇၵပ်းၶၢဝ်းယၢမ်းမၼ်းထႅင်ႈၼႃႇၼေႃႈ။ ၵေႃႈ ပရထႃးၼႃးထိပေႃးတီး ၵေႃႉၼိုင်ႈၵေႃႈလႆႈၵေႃႉၼိုင်ႈ မိူၼ်ၵၼ်ၼေႃႈ၊ ၸွမ်ၸိုင်ႈၼႃႇၼေႃႈ၊ ၸွမ်ၸိုင်ႈၵေႃႉၼိုင်ႈလႄႈၵေႃႉၼိုင်ႈ မၼ်းၵေႃႈတေမိူၼ်ၵၼ်ၵေႃႈ မၼ်းၸင်ႇဝႃႈ ဢိတ်ႇသရေးၵေႃႈ တေၸၢင်ႈ ဝၼ်းၼိုင်ႈမႃး မၼ်းၵေႃႈတေဢမ်ႇၸႂ်ႈ ပဵၼ်ႇၸမိၼ်ႇ ၼေႇတၼ်ႇယႃႇႁူႇၼႃႇ။ ဢမေႇရိၵၢၼ်ႇၵေႃႈ ဝၼ်းၼိုင်ႈမႃး မၼ်းၵေႃႈတေဢမ်ႇၸႂ်ႈ တူဝ်ႇၼူဝ်ႉထရမ်ႉဢႃႈ။ ငဝ်းလၢႆးၵၢၼ်မိူင်း တေလႅၵ်ႈလၢႆႈၸွမ်းၽူႈၼမ်းဝၢၼ်ႈမိူင်းၼႃႇၶႃႈၼေႃႈ။ ၵေႃႈ မိူင်းမႁႃႇဢမ်းၼၢတ်ႈၸိူဝ်းၼႆႉတႄႉ ႁႂ်ႈၶဝ်ၼင်ႇၵၼ်ယိုဝ်းၵၼ်ၶိုၼ်းတႄႉ ၶဝ်တေဢမ်ႇပဵၼ်။ ၵမ်ႈၼမ်တႄႉၵေႃႈ ၶဝ်တေၸႂ်ႉတူဝ်တႅၼ်း တေဢဝ်ၸုမ်းလႂ် တေဢဝ်ၶိူဝ်းလႂ် တေဢဝ်မိူင်းလႂ် ဢၼ်ပဵၼ်တူဝ်တႅၼ်းၶွင်ၶဝ်ၼၼ်ႉ ၶဝ်ႈပၢင်တိုၵ်း။ ဢၼ်ၼၼ်ႉတႄႉ မၼ်းၸင်ႇၵိူတ်ႇၶိုၼ်ႈၶႃႈၼေႃႈ။ ႁႂ်ႈပေႃးဝႃႈ ၶဝ်ၽိတ်းၵၼ်ၼႃႇဝႃႈ ႁႂ်ႈၶဝ်ပေႃးႁႅၼ်းသိုၵ်းတေႃႇၵၼ်ၼႆ ၶဝ်ၵေႃႈတေဢမ်ႇႁဵတ်းၶႃႈ။ ယွၼ်ႉပိူဝ်ႈၶဝ်ယူႇလူၺ်ႈတၢင်းႁူႉၼေႃႈ၊ ယူႇလူၺ်ႈတၢင်းႁူႉ ယူႇလူၺ်ႈငဝ်းလၢႆးႁႃႉ။ မိူင်းႁဝ်းၶႃႈတႄႉ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈလူး၊ မၼ်းယူႇလူၺ်ႈငဝ်းလၢႆးၵူၺ်း၊ မၼ်းယူႇလူၺ်ႈတၢင်းႁူႉ။ ပေႃးငဝ်းလၢႆးမၼ်းလီမႃး တွၼ်ႈတႃႇၵဝ်ၼႆ ယိပ်းမိုဝ်းမၢၼ်ႈၵေႃႈဢမ်ႇပဵၼ်သင်၊ ယိပ်းမိုဝ်းၸုမ်းလႂ်ၵေႃႈလႆႈဢႃႈ၊ ပေႃးပဵၼ်ၽွၼ်းလီတႃႇၵဝ်။ ၵူၺ်းၵႃႈ လိုမ်းတူၺ်းႁၼ်ၶိူဝ်းတူဝ်ၵဝ်ႇဝႃႈ ဢၼ်ႁဝ်းဢဝ်ပိူၼ်ႈမႃးၼၼ်ႉ ႁဝ်းလႆႈသင်၊ ပိူၼ်ႈသမ်ႉလႆႈသင်။ ဢၼ်ႁဝ်းဢဝ်ပိူၼ်ႈမႃးၼၼ်ႉ မီးတီႈပိူၼ်ႈလႆႈ ႁဝ်းဢမ်ႇလႆႈၼႃႇ။ တွၼ်ႈၼၼ်ႉ လုၵ်ႈဢွၼ်ႇႁဝ်းၵူၺ်း လုၵ်ႈလၢၼ်ႁဝ်းၵူၺ်း ႁဝ်းယင်းဢမ်ႇၸၢင်ႈၵႅတ်ႇၶႄ။ ႁဝ်းၵႂႃႇဢဝ်ပိူၼ်ႈယိပ်းသိုၵ်း မီးသိုၵ်းႁူဝ်ပၢၵ်ႇႁူဝ်ႁဵင် မႃးယူႇၼႂ်းၵမ်မိုဝ်းႁဝ်း ပိူၼ်ႈမီးၵွင်ႈ။ ၵူၼ်းမိူင်းႁဝ်းသမ်ႉ ႁူဝ်မိုၼ်ႇႁူဝ်သႅၼ် မီးငွၼ်ႉထိူၼ်ႇႁၢင်ထႆ မီးမိတ်ႈ မီးလႅဝ်းၼႆႉ မီးၽႃႉမီးမိတ်ႈဢၼ်ၼႆႉ တႃႇတေႁဵတ်းၵိၼ်ၼႆႉ မၼ်းၸင်ႇၵႂႃႇပဵၼ်ၵွင်ႈပဵၼ်ႁႅၼ်း တွၼ်ႈတႃႇပိူၼ်ႈ ၵမ်းလိုၼ်းသုတ်းမႃး ၵိူတ်ႇလုၵ်ႈဢွၼ်ႇၼႆႉ ပၼ်ပိူၼ်ႈဢဝ်ၵႂႃႇပဵၼ်ၵူၼ်းႁူမ်ႇလူမ်ႈပၼ်ပိူၼ်ႈၼေႃႈ၊ ဢဝ်ၵႂႃႇႁဵတ်းသိုၵ်းပိူၼ်ႈၼႆႉ ႁူမ်ႇလူမ်ႈပိူၼ်ႈ။ ဢၼ်ၼၼ်ႉ တႆးႁဝ်းၶႃႈၺႃးၸိူင်ႉၼႆယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ဢၼ်ၼၼ်ႉၵေႃႈ ယူႇတီႈဝႃႈ တႆးႁဝ်းၸွင်ႇတေမေႃဢဝ်ငဝ်းလၢႆးမၼ်း မေႃဢဝ်တိုဝ်ႉတၢင်းမၼ်း ၸိူင်ႉၼင်ႇပိူၼ်ႈ ၸွင်ႇတေဝူၼ်ႉၽွၼ်းပၢင်ႈဝၢၼ်ႈမိူင်းပဵၼ်ယႂ်ႇၼေႃႈ။ ဢၼ်ႁဝ်းႁၼ်မိူဝ်ႈလဵဝ်ၼၼ်ႉတႄႉ မၼ်းဝူၼ်ႉၽွၼ်းပၢင်ႈတူဝ်ၵဝ်ႇပဵၼ်ယႂ်ႇ၊ ဢမ်ႇၸႂ်ႈဝူၼ်ႉၽွၼ်းပၢင်ႈၽွၼ်းလီ တွၼ်ႈတႃႇဝၢၼ်ႈမိူင်းပဵၼ်ယႂ်ႇ ၸိူဝ်ႉၶိူဝ်းပဵၼ်ယႂ်ႇ။ ဢၼ်ၼၼ်ႉတႄႉ မၼ်းယူႇတီႈၽူႈၼမ်းႁဝ်းၶႃႈၼေႃႈ။ ပေႃးဝႃႈၽူႈၼမ်းႁဝ်းမိူဝ်ႈလဵဝ်ၼႆႉ မၼ်းဢဝ်ပၢႆးဝူၼ်ႉ ဢဝ်ပၢႆး ၶဝ်ဝႃႈၼႃႇ ပၢႆးသုၼ်ႇတူဝ်ပဵၼ်ယႂ်ႇၶႃႈၼေႃႈ။ ဢဝ်ပၢႆးၵၢၼ်မိူင်းၼၼ်ႉ ႁဵတ်းၽၵ်းၵီႈလူၺ်ႈၼႃႈမၼ်းၼႃႇ။ မၼ်းၸင်ႇဝႃႈ ၽၵ်းၵီႈႁဝ်းတေႁဵတ်းၶႂ်ႈၽၵ်းၼႃႇ ၽၵ်းၵီႈၼႃႇ မိူၼ်ႁွမ်ၼႆႉ တေလႆႈမႃးဢွႆႇသၼိူဝ်ၼေႃႈ။ ပိူၼ်ႈဝႃႈ ၽၵ်းၵီႈလူၺ်ႈၼႃႈၼေႃႈ၊ ၽၵ်းၵီႈဢၼ်တေမႃးႁဵတ်းပၼ်တၢင်းႁၢင်ႈလီတၢင်းႁွမ်မၼ်းၼႆႉၼႃႇၼေႃႈ။ မိူဝ်ႈလဵဝ်ပဵၼ်ၸိူင်ႉၼၼ်ၵူၺ်း၊ ႁဝ်းႁဵတ်းတႃႇဝၢၼ်ႈမိူင်း ႁဝ်းႁဵတ်းတႃႇၸိူဝ်ႉၶိူဝ်း ႁဝ်းလူဝ်ႇႁဵတ်းသိုၵ်းလမ်လမ်။ ၵမ်းလိုၼ်းသုတ်းမႃး ႁဝ်းၵေႃႈပဵၼ်ၶိူင်ႈမိုဝ်းပိူၼ်ႈၼႆႉၼႃႇ မႃးၽဵဝ်ႈၶိုၼ်းၸိူဝ်ႉၶိူဝ်းႁဝ်း၊ ႁႂ်ႈၸိူဝ်ႉၶိူဝ်းႁဝ်းလႆႈပၢႆႈ၊ ႁႂ်ႈၸိူဝ်ႉၶိူဝ်းႁဝ်းယူႇယၢပ်ႇ၊ ႁႂ်ႈၸိူဝ်ႉၶိူဝ်းႁဝ်းၵွတ်ႇၽၢၼ်ၼႆ မိူဝ်ႈလဵဝ်ၼႆႉ ပဵၼ်သိုၵ်းတႆးႁဵတ်းမူတ်းဢႃႈၼႃႇ။ ပေႃးပိူၼ်ႈမႃးဢဝ်ၶူဝ်းဢဝ်ၶိုၼ်း ဢဝ်ၶူဝ်းဢဝ်ငိုၼ်းၼႂ်းမိူင်းႁဝ်း ၵႂႃႇႁူမ်ႈမိုဝ်းပိူၼ်ႈႁႄ၊ ပေႃးပိူၼ်ႈမႃးၵႃႉယႃႈၶၢႆၽိၼ်ႇၼႂ်းမိူင်းႁဝ်း ၵႂႃႇႁူမ်ႈမိုဝ်းပိူၼ်ႈႁႄၼႃႇ၊ ပေႃးပိူၼ်ႈမႃးႁဵတ်းၵူၼ်းလွၵ်ႇၵူၼ်းလႅၼ် ၵႂႃႇႁူမ်ႇလူမ်ႈမၼ်းပိူၼ်ႈႁႄ။ တပ်ႉသိုၵ်းႁဝ်းမီးၸိူင်ႉၼႆၶႃႈ မိူဝ်ႈလဵဝ်တႄႉ။ ဢၼ်ၼၼ်ႉတႄႉ ႁဝ်းတေၵႂႃႇယူႇၵႂႃႇၵႂၢႆႇၵၼ်တႄႉ ပေႃးႁဝ်းဢမ်ႇၺႃးၽူႈၼမ်းတီႈ ဢဝ်ဝၢၼ်ႈမိူင်းပဵၼ်ယႂ်ႇလႄႈ ဢဝ်ၸိူဝ်ႉၸၢတ်ႈႁဝ်းပဵၼ်ယႂ်ႇလႄႈ ဢဝ်ၽႅၼ်ႇလိၼ်ႁဝ်းပဵၼ်ယႂ်ႇလႄႈ ပေႃးႁဝ်းၺႃးၽူႈၼမ်းၸိူင်ႉၼႆၵွၼ်ႇ မိူင်းတႆးႁဝ်းၶႃႈ ၸွင်ႇတေၸၢင်ႈလႅၵ်ႈလၢႆႈလႆႈ ငဝ်းလၢႆးလီၶႃႈၼေႃႈ။ ပေႃးမိူဝ်ႈလဵဝ်ၼႆႉ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ဢဝ်ပိူၼ်ႈမႃးပဵၼ် ဢဝ်ၶႅၵ်ႇပဵၼ်ၸဝ်ႈႁိူၼ်းၼႆၶႃႈ မိူဝ်ႈလဵဝ်တပ်ႉသိုၵ်းတႆးႁဝ်း။ ၸုမ်းၶၢင်မႃးၵေႃႈ ဢမ်ႇပဵၼ်သင်မႃးလႃႈ တႃႇပၢႆးမၢၵ်ႈမီးႁဝ်းလူင်။ ၵူဝ်းၵၢင်ႉမႃးၵေႃႈ ဢမ်ႇပဵၼ်သင် တႃႇပၢႆးမၢၵ်ႈမီးႁဝ်းလူင် ဢူၺ်းလီၵၼ်ၼေႃႈ။ ၸုမ်းၼႆႉၵေႃႇတင်ႈၶိုၼ်ႈမႃး တပ်ႉသိုၵ်းမႂ်ႇ ဢမ်ႇပဵၼ်သင် ၵႂႃႇႁူမ်ႈမိုဝ်းထႅင်ႈႁႄ ႁႂ်ႈမၼ်းႁူမ်ႈ ႁဝ်းမုင်ႈမွင်းႁႅင်းမၼ်းၸူဝ်ႈၶၢဝ်းၵူၺ်းၵႃႈ ႁဝ်းလိုမ်းဝူၼ်ႉဝႃႈ မၼ်းတေမႃးယူႇၼႂ်းဢိူင်ႇၼႂ်းဝၢၼ်ႈၼႂ်းသူၼ်ၼႂ်းၼႃး တီႈႁဵတ်းၵိၼ်ႁဝ်းၼၼ်ႉၼႃႇ မၼ်းတေမႃးဢဝ်ၵႂႃႇ တေမႃးသိမ်းၵႂႃႇၼႆ ဢမ်ႇဝူၼ်ႉပႃး။ ဝူၼ်ႉဝႃႈ ႁဝ်းလူဝ်ႇတေႃႇသူႈၼၢင်းမၢၼ်ႈၼႃႇ မၼ်းဢဝ်ၶဝ်မႃး တေႃႇသူႈၼၢင်းမၢၼ်ႈၼႃႇ ပိူၼ်ႈတေႃႇသူႈၼၢင်းမၢၼ်ႈ ပိူၼ်ႈလႆႈၵႂႃႇ ပိူၼ်ႈဝႃႈ ႁဝ်းၵႂႃႇတိုၵ်းလႆႈတီႈမၢၼ်ႈလူးၼႃႇ။ မိူၼ်ၸိူင်ႉၵူဝ်းၵၢင်ႉႁဝ်းမိူဝ်ႈလဵဝ်ၼႆႉ ၶဝ်ဝႃႈၶဝ်လႆႈမႃးတီႈမၢၼ်ႈၼႃႇ ၶဝ်ဢမ်ႇထၢမ်တႆးၵမ်းၶႃႈ ၶဝ်လႆႈသင်။ ၼႃႇ ၶဝ်ဢမ်ႇထၢမ်တႆးၵမ်းဝႃႈတေသင် ၶဝ်တေယႃႉၵွင်းမူးတီႈလႂ်ၵေႃႈ ၶဝ်ဢမ်ႇဢၢၼ်းၼႃႇတႆးသင်တီႈလႂ် ၼႃႇ။ တၢင်းလင်ပဵၼ်ၽႂ်ၼႆႉ ႁဝ်းလူဝ်ႇလိုဝ်း ႁဝ်းယႃႇပေလိုမ်းဝူၼ်ႉၼႃႇ တၢင်းလင်ပဵၼ်ၶႄႇ ၼႃႇ တၢင်းၼႃႈမႃးၼႆႉ တႆးတေထူပ်းတၢင်းယၢပ်ႇ။ ၸင်ႇဝႃႈ တႆးၼႆႉ ၸႂ်ယႂ်ႇပိုင်ႈဢိင်ပိူၼ်ႈၼႃႇ ၼေႃႈ ၸႂ်ယႂ်ႇပိုင်ႈဢိင်တူဝ်ၵဝ်ႇ။ တႆးၼႆႉ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ပေႃးႁဝ်းမီးၵွင်ၵူၼ်းယၢဝ်း လုၵ်ႈယႂ်ႇလုၵ်ႈလူင် ဢိုင်ႈယွင်ႈဢိုင်ႈယၢင်း ၽႂ်ၵေႃႈႁူႉၵေႃႈတၢင်းၵေႃႈပေႃး ၵေႃႈမီးပွႆး 7 ၶိုၼ်း 7 ဝၼ်းၼႃႇ မၢင်ပွၵ်ႈၵေႃႈ ႁဵတ်းပဵၼ်လိူၼ် ပေႃးလႆႈၼႆၵေႃႈ ၸူမ်းလႆႈဢႃႈ။ ပေႃးမီးပွႆးလူႇပွႆးတၢၼ်းၼွင်ႉၼမ်ၼမ် ႁဝ်းလႆႈၶိုၼ်ႈၼိပ်ႉပၢၼ်ႇ ၵတ်းယဵၼ်ၸႂ်ဢႃႈ။ ၼႆႉ တႆးႁဝ်းၼႆႉ ႁဝ်းဢမ်ႇဝူၼ်ႉၶိတ်းၶူၼ်ႉ တႃႇတေႁဵတ်းသၢင်ႈၶိူင်ႈလၢၵ်ႈၼၢၵ်ႈႁဝ်း ႁႂ်ႈၶိုတ်းၵၢပ်ႈပဵင်းပိူၼ်ႈ၊ တႃႇတေသၢင်ႈၵူၼ်းႁဝ်း မီးပိင်ႇၺႃႇ ႁၵ်ႉၸိူဝ်ႉႁၵ်ႉၸၢတ်ႈ ႁၵ်ႉၶိူဝ်း ႁၵ်ႉၽႅၼ်ႇလိၼ်ဝၢၼ်ႈမိူင်းၼႆႉ ႁဝ်းဢမ်ႇပေႃးသၢင်ႈၼႃႇ။ တႆးႁဝ်းၼႆႉ ပေႃးႁဵတ်းႁူင်းႁဵၼ်းၼႆႉ တႃႇတေႁဵတ်းလႆႈႁူင်းႁဵၼ်းၼိုင်ႈလင်ၼႆႉ ၼၼ်ႉၼႃႇ ပေႃးဢွၼ်ၵၼ်ႁဵတ်းၵွင်းမူးၼႆႉ ပီ 2 ပီ လႆႈပဵၼ်တႃႇလၢႆသူဢႃႈ ၼႃႇ။ ဝၼ်းၼၼ်ႉၵေႃႈလူဝ်ႇႁဵတ်း ဝၼ်းၼႆႉၵေႃႈလူဝ်ႇႁဵတ်း ဢိူင်ႇၼႆႉၵေႃႈလူဝ်ႇႁဵတ်း ၶဵင်ႇၵၼ် ၵူၺ်းၵႃႈ ပေႃးလူဝ်ႇႁဵတ်းႁူင်းႁဵၼ်းၼႆႉ ၶၢင်ႈတႅပ်ႈမၼ်းၵေႃႈ ဢမ်ႇၶႂ်ႈပၼ်ၼႃႇ။ ၵႃႈသၢင်ႈၶူးသွၼ်မေႃသွၼ် ဢမ်ႇၶႂ်ႈၸၢႆႇ။ သမ်ႉဝႃႈ ၶႂ်ႈၶိုၼ်ႈယႂ်ႇပဵင်းပိူၼ်ႈၼႃႇ။ ဢၼ်ၼႆႉ ဢၵျၢင်ႉတႆးႁဝ်း တႄႇဝႃႈ ဢၼ်ၼႆႉ တႆးႁဝ်းၵေႃႈ တေယွမ်းႁပ်ႉလႆႈ ဢမ်ႇယွမ်းႁပ်ႉလႆႈ တေဢမ်ႇႁူႉၼေႃႈ။ ဢၼ်ၶႃႈႁၼ်လႄႈ ဢၼ်ပဵၼ်မႃးယူႇၼၼ်ႉလႄႈ မၼ်းပဵၼ်ၸိူင်ႉၼၼ်ၼေႃႈၼႃႇ။ ပေႃးၵေႃႈလႆႈလူလႆႈတၢၼ်းၼႆ ပေႃးလႆႈယုၵ်ႉတၢင်ႇၶီႈမွမ်ႈၸွမ်ႁူဝ်ၵေႃႈ ပေႃးလႆႈတႆႈတဵၼ်းတႆႈဢၢင်ႈၵေႃႈ ပေႃး မၼ်းလိုမ်းဝူၼ်ႉဝႃႈ တိူဝ်ႉၶႆႈလွၵ်းၼႃးႁဝ်း ၵႂၢင်ႈယႂ်ႇၵႃႈႁိုဝ်ဢေႈ၊ ဝၢင်းႁိူၼ်းႁဝ်း ၵႂၢင်ႈယႂ်ႇၵႃႈႁိုဝ်ဢေႈ။ ႁဝ်းလိုမ်းဝူၼ်ႉႁၼ် ၵႃႈၶၼ်ယႂ်ႇယႂ်ႇၸိူဝ်းၼႆႉၼႃႇ။ ႁဝ်းသမ်ႉၵႂႃႇဝူၼ်ႉႁၼ်ဝႃႈ ႁဝ်းတေၵႂႃႇယွၼ်းဢဝ် ႁဝ်းတေလႆႈ၊ ႁဝ်းတေသူးတွင်းဢဝ် ႁဝ်းတေလႆႈ။ တႆးၼႆႉ ၵႂႃႇယူႇမၼ်းၼၼ်ႉပႅတ်ႈဢႃႈၼေႃႈ၊ ၵႂႃႇယူႇမၼ်းၼၼ်ႉၼႃႇ ပဵၼ်သုၼ်ႇယႂ်ႇဝႃႈ။ ပေႃးဝႃႈသမ်ႉလႆႈဢဝ်ၼႆ ပေႃးဝႃႈၼႆ ၽိတ်းၸႂ်ဢဝ်ၼႃႇ၊ ပေႃးဝႃႈၼႆ ပေႃးထၢမ်ၽိတ်းၶဝ်ၶႃႈၼႃႇ၊ တႆးမၢင်ၵေႃႉၵေႃႈဝႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းသုမ်းဢႃႈၼႃႇ။ မိူၼ်ၸိူင်ႉမိၼ်းဢွင်ႇလႅင်ဝႃႈၼၼ်ႉၼႃႇ ၶႄႇလႄႈႁဝ်းၼႆႉ ပဵၼ်ပီႈပဵၼ်ၼွင်ႉၼႆ မိၼ်းဢွင်ႇလႅင်ဝႃႈၶႃႈၼႃႇ။ မိူင်းၶႄႇၵတ်းယဵၼ်ၵေႃႈ မိူင်းႁဝ်းၵတ်းယဵၼ်ၼႆ။ ၵူၺ်းၵႃႈ ဢၢႆႈမိၼ်းဢွင်ႇလႅင် တွင်းမီးမၢၵ်ႇတႃတူၺ်းၵၼ်ၼႆ မၼ်းၵႂႃႇမိူင်းၶႄႇၼႆႉ ၶႄႇၼႆႉ ႁိူၼ်းၶဝ်ၵတ်းယဵၼ်ၵႃႈႁိုဝ် လီလႆႈ 24 ၸူဝ်ႈမူင်း မီးၽူႈလၵ်ႉၵူၼ်းၸူၼ် မီးၸုမ်းယိပ်းၵွင်ႈၵၢင်ႇၸုမ်းလႂ်။ ၵူၺ်းၵႃႈ မိၼ်းဢွင်ႇလႅင်ဝႃႈႁိုဝ် ၶႄႇလႄႈႁဝ်းၼႆႉ ပဵၼ်ပီႈပဵၼ်ၼွင်ႉၵၼ်ဢေႃႈ၊ ပဵၼ်မိူင်းပီႈမိူင်းၼွင်ႉၵၼ်။ ပေႃးၶဝ်မႆႈၵေႃႈႁဝ်းမႆႈ၊ ပေႃးၶဝ်ၵတ်းၵေႃႈႁဝ်းၵတ်းဢေႃႈ ၼႆဝႃႈ မိၼ်းဢွင်ႇလႅင်ဝႃႈ။ ၵူၺ်းၵႃႈဝႃႈ ၶႄႇလႆႈၵတ်းဢေႃႈ ႁဝ်းလႆႈမႆႈဢႃႈ ၼႃႇ မိၼ်းဢွင်ႇလႅင်ၼႆႉ။ မၼ်းဝႃႈ မၼ်းလိုမ်းတူၺ်းၵူၼ်းၼႂ်းမိူင်းၼႃႇ၊ ၵႂႃႇတူၺ်းႁၼ်ပိူၼ်ႈၶိုၼ်ႈယႂ်ႇလႄႈ မၼ်းၵေႃႈမႃးသၢင်ႈၼႂ်းႁိူၼ်းမၼ်းၵေႃႈလႄႈ မၼ်းသၢင်ႈၼႂ်းဝၢၼ်ႈၼႂ်းဢိူင်ႇမၼ်းၶႃႈၼႃႇ ၼႃႇ။ အရင်တုန်းက ပလောင်နဲ့ ရှမ်း ပွတ်တိုက်မှုတွေ မပြောပလောက်ဘူး ကိုးကန့်အုပ်ချုပ်။ ဝႃႈ လွင်ႈပလွင်လႄႈတႆး ဝႃႈသင်ဝႃႈၸိူင်ႉၼၼ်ၼႆႉ ပလွင်လႄႈတႆးၼႆႉ မႃးတူၺ်းၼႂ်းပိုၼ်းၵေႃႈ ႁဝ်းဢမ်ႇတွၼ်ႉယိပ်းႁွၵ်ႇယိပ်းလၢပ်ႇ ၶၢပ်ႈၽၼ်းဢွၵ်ႇမႃးသေပွၵ်ႈၶႃႈၼႃႇ။ ၶဝ်ၵေႃႈပဵၼ်ၸၢဝ်းၶိူဝ်းၶိူဝ်းၼိုင်ႈလႄႈ မႃးယူႇၵိူတ်ႇယႂ်ႇမႃး ၼႂ်းၽႅၼ်ႇလိၼ်ၸိုင်ႈတႆးၼၼ်ႉၼႃႇ ၼႃႇ သူၸဝ်ႈတူၺ်းၶႃႈ။ ပလွင်လုၵ်ႉတီႈၼၼ်ႈတီႈၼႆႈမႃးၼႆႉ မၼ်းမီးၶႃႈ ၼႂ်းပိုၼ်းမၼ်းၼႃႇ မီးၶႃႈ။ မၢၼ်ႈၵေႃႈဢမ်ႇတႅမ်ႈဝႆႉ တႆးၵေႃႈဢမ်ႇတႅမ်ႈဝႆႉ ၽႂ်ၵေႃႈဢမ်ႇတႅမ်ႈဝႆႉ။ ၶဝ်တိုၼ်းၵိူတ်ႇယႂ်ႇၼႂ်းၽႅၼ်ႇလိၼ်ၼၼ်ႉၼႆႉမႃးၵမ်ႈၼမ်ဢႃႈ။ တႆးၵေႃႈလုၵ်ႉတီႈၼၼ်ႈၼႆႉမႃး တႆးငဝ်းတႄႉတႄႉၵေႃႈလုၵ်ႉတီႈ တေႃႇသူႈတင်းၶႄႇႁဵမ်ႇပေႉၼႃႇ လွင်ႈၶွင်လွင်ႈတႆးၼႆႉၼႃႇ တေႃႇသူႈတင်းၶႄႇႁဵမ်ႇပေႉ လူင်းမႃး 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 မႃးတိုၵ်းပႅတ်ႈ။ ၵမ်းၼႆႉ မႃးတၢင်းၼႆႉ မိူဝ်ႈၵူႈပွၵ်ႈၼႆႉ ပေႃးတေႃႇသူႈတင်းၶႄႇယဝ်ႉၼႆ ၶိုၼ်ႈမႃး မႃးထိုင်မိူင်းထႆး တၢင်းၵဵင်းမႆႇ ၵဵင်းသႅၼ် ၵဵင်းႁၢႆး ၵဵင်းႁုင်ႉ ၵဵင်းႁုင်ႉ မိူဝ်ႈလဵဝ် တူၵ်းၵႂႃႇၼႂ်းမိူင်း ၵဵင်းႁုင်ႉ တူၵ်းၵႂႃႇၼႂ်းမိူင်းၶႄႇၶႃႈၼေႃႈ။ ၵဵင်း မီးၵဝ်ႈၵဵင်းၶႃႈယူႇၼႆႉ တႆးႁဝ်းၼႆႉၼႃႇ ၵဵင်းတုင် ၵဵင်းမႆႇ ၵဵင်းႁၢႆး ၵဵင်းသႅၼ် ၵဵင်းႁုင်ႉ ၵဵင်းဝႃႈၶႃႈ ၶႃႈဢမ်ႇလိုမ်းဝႃႈ မီးၵဝ်ႈၵဵင်းၼႃႇၶႃႈ ဝႃႈၼႆ။ တႆးႁဝ်းၼႆႉ မၼ်းတေႃႇသူႈမႃး မိူဝ်ႈၼၼ်ႉၼႆႉ မၼ်းၵေႃႈမႃးၼႃႇ မိူဝ်ႈၼၼ်ႉၼႆႉ ထႆးၼႆႉ လၢၼ်ႉၼၢၼ်းဝႃႈ ယွၼ်းဝႃႈၼႆၼေႃႈ မၼ်းပႆႇယူႇၽၢႆႇတႂ်ႈၵမ်မိုဝ်းထႆးၶႃႈလူး မိူဝ်ႈၵူႈပွၵ်ႈၼႃႇ။ တႆးႁဝ်းၼႆႉ တေႃႇသူႈတင်းၶႄႇၵေႃႈ ပေႉၶႄႇၼႃႇ တႄႉတႄႉၼၼ်ႉၼႃႇ ပေႉၶႄႇလႄႈ ထွႆၼၼ်ႉၶႃႈၼႃႇ။ ပေႃးထွႆမႃး ထွႆမႃးၼႆ ပေႃးမႃးတၢင်းၼႆႉၼႃႇ မိူဝ်ႈၼၼ်ႉ ထႆးၶဝ်ၼႆႉ ၶဝ်ၵေႃႈပႆႇႁူမ်ႈၵၼ်တင်းလၢၼ်ႉၼႃးဝႃႈ သင်ဝႃႈၸိူင်ႉၼႆ ၶဝ်ပႆႇႁူမ်ႈၵၼ် တိုၵ်ႉယူႇၽႂ်ယူႇမၼ်းၼႆ။ ဝၢႆးလင်မႃး ထႆးပဵၼ်ၽၢႆႇပေႉမူတ်းလႄႈၵေႃႈ ယိုတ်းလႅၼ်လိၼ်ထႆးထိုင်တီႈၼႆႈၼႆ ယွၼ်းၸိူင်ႉၼႆၵေႃႈ ၶဝ်ယူႇၼႂ်းၵမ်မိုဝ်းထႆးမူတ်း။ ဢီႇသၢၼ်ႇၼႆႉၵေႃႈ တေႃႇသူႈတင်းလၢဝ်းဝႃႈၼၼ်ၼႃႇၼေႃႈ မိူၼ်တင်းၼေႃႈ။ လၢဝ်းၼႆႉၵေႃႈ သုၼ်ႇၼိုင်ႈၵေႃႈ တူၵ်းၵႂႃႇပဵၼ်ၶွင်လၢဝ်း သုၼ်ႇၼိုင်ႈၵေႃႈ တူၵ်းပဵၼ်ၶွင်ထႆး။ ထႆးၵေႃႈယိုတ်းလႆႈတင်းမူတ်းၶႃႈၼေႃႈ။ တႆးၵေႃႈ ဢၼ်မႃးယူႇၼႂ်းမိူင်းထႆးၵေႃႈ ယႂ်ႇၵႂႃႇၸွမ်းထႆးၵေႃႈ ပဵၼ်ၵူၼ်းထႆးၵႂႃႇၼၼ်ႉၶႃႈၼေႃႈ။ တႄႇဝႃႈ တႆးၼၼ်ႉတႄႉ တႄႉတႄႉၼႆႉ ပဵၼ်ၵူၼ်းၶိူဝ်းယႂ်ႇ။ ၵူၺ်းၵႃႈ ယိူင်းဢၢၼ်းတႆးမၼ်းဢေႇၼႃႇ။ တႆးၼႆႉ ၶိူဝ်းႁဝ်းတႄႉယႂ်ႇၼႃႇၼႃႇ။ ၶိူဝ်းတႆးၼႆႉ မီးၵူႈၶိူဝ်း တႆးမၢၼ်ႈဝႃႈ တႆးမၢၼ်ႈၼႃႇ သႅၼ်းပမႃႇႁဝ်းၼၼ်ႉၼေႃႈ။ တႆးလႅင်ႁဝ်းၼၼ်ႉလႄႈ တႄႉတႄႉၼႃႇ။ ၵေႃႈမႃးသႅၼ်းတႆးယုၵ်ႉဝႃႈၼေႃႈ တႆးၶႄႇ တႆးၼႆႉၼမ်ၼႃႇၼေႃႈ။ ၶိူဝ်းတႆးယူႇၼႂ်းမိူင်းၶႄႇၵေႃႈၼမ်ၼႃႇ၊ ယူႇၼႂ်းဢိၼ်းတီးယႃးၵေႃႈၼမ်ၼႃႇ၊ ယူႇၼႂ်းမိူင်းဝႅတ်ႉၼၢမ်းၵေႃႈၼမ်ၼႃႇ၊ ၼႂ်းမိူင်းလၢဝ်းၵေႃႈၼမ်ၼႃႇ တႆးၼႆႉ။ ၵူၺ်းၵႃႈ ၶိူဝ်းမၼ်းယႂ်ႇလၢႆလၢႆၵူၺ်း။ ယိူင်းဢၢၼ်း ဢၼ်ဝႃႈၼႆႉ တႆးၼႆႉမၼ်းယႂ်ႇ။ ယိူင်းဢၢၼ်းတႆးၼႆႉ ၵမ်ႈၼမ်ၼမ်ၼႆႉ ႁဝ်းဝႃႈၼႆ ႁူဝ်ပၢၵ်ႇၼႆႉ 90 ပုၼ်ႈၼႆႉ ၵဝ်မီးယူႇမီးၵိၼ်ၼႄႇ၊ ၵဝ်မီးႁိူၼ်းမီးယေးၸိူင်ႉပိူၼ်ႈၼႄႇ၊ ၵဝ်မီးလူတ်ႉမီးၵႃးၸိူင်ႉပိူၼ်ႈၼႄႇ၊ ၵဝ်မီးငိုၼ်းမီးၶမ်းႁွႆႈၸိူင်ႉပိူၼ်ႈၼႄႇ။ ဢၼ်ၼၼ်ႉ ယိူင်းဢၢၼ်းသုင်သုတ်းတႃႇတႆးၼေႃႈ။ ၵူၺ်းၵႃႈ ပိူၼ်ႈဢမ်ႇၸႂ်ႈၸိူင်ႉၼၼ်။ မိူၼ်ၸိူင်ႉၼင်ႇ တၢင်ႇၸၢဝ်းၶိူဝ်း ဢၼ်လဵၵ်ႉလဵၵ်ႉလွၵ်ႉ ၵိူတ်ႇမႃးၼႂ်းၽႅၼ်ႇလိၼ်တႆးၼႆႉ မၢင်ၵေႃႉၼႆႉ ႁဝ်းလူဝ်ႇလႆႈမီးမိူင်း ႁဝ်းလူဝ်ႇလႆႈဢုပ်ႉပိူင်ႇ ၼႃႇ ၵူႈၶိူဝ်းၶိူဝ်း ယူႇၼႂ်းပိုၼ်ႉတီႈႁဝ်း။ မိူင်းႁဝ်းၵႃႈၼႆႉ ပႆႇပေႃးႁဝ်းတေၶႂၢၵ်ႈဢဝ်ထႅင်ႈ၊ ၽႅၼ်ႇလိၼ်ႁဝ်းၵႃႈၼႆႉ ပႆႇပေႃးႁဝ်းတေၶႂၢၵ်ႈဢဝ်ထႅင်ႈ၊ မေႃႇငိုၼ်းမေႃႇၶမ်းႁဝ်း ဢၼ်ႁဝ်းမီးဝႆႉၼႂ်းပိုၼ်ႉတီႈၼႆႉ ၵႃႈၼႆႉ ႁဝ်းပႆႇယႃႉ ႁဝ်းတေၵႂႃႇဢဝ်ထႅင်ႈ။ ၼႆႉ ပိူၼ်ႈၼႆႉ ပဵၼ်မီးယိူင်းဢၢၼ်းၸိူင်ႉၼၼ်။ တႆးႁဝ်းသမ်ႉ မႃးသွၼ်ဝႃႈ ယႃႇမီးလေႃးၽ ယႃႇမီးမေႃးႁ ယႃႇမီးမႃႇၼ ယႃႇမီးတေႃးသ။ ၼႆႉ တႆးလႆႈမႃးထုၵ်ႇၵၼ်ၼႆႉ ပိၵ်ႉပႅတ်ႈယဝ်ႉၼႃႇ။ လေႃးၽၵေႃႈ ဢမ်ႇလူဝ်ႇမီး မီးတႄႉၼိူဝ်ၵိၼ်ၼၼ်ႉၼႃႇ။ ပေႃးဢမ်ႇမီးမေႃးႁၼႆ ပိူၼ်ႈမႃးႁဵတ်းႁဝ်းၵေႃႈ ဢမ်ႇမေႃၸႂ်လမ်ၶႃႈၼႃႇ။ ပေႃးဢမ်ႇမီးတေႃးသၵေႃႈ ဢမ်ႇမေႃၸဵပ်းၸႂ် မေႃတွပ်ႇတႅၼ်းၼႃႇ။ ဢမ်ႇမီးမၼ်ႇမႃႇၼၼႆၵေႃႈ ဢမ်ႇမီးယိူင်းဢၢၼ်းၼၼ်ႉၼႃႇ။ ဢမ်ႇမီးလေႃးၽၼႆၵေႃႈ ဢမ်ႇမီးတၢင်းၶႂ်ႈလႆႈၶႂ်ႈပဵၼ်ၼၼ်ႉၼႃႇ။ ဢၼ်ၼႆႉၼႃႇ ဝႃႈဢဝ်ၵႂၢမ်းမၢႆတီႈၶဝ်ပဵၼ်ၼႆ ၶႂ်ႈၵၼ်ၼႅဝ်းၼၼ်ႉၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈတႆးၼႆႉ မၼ်းဢူၼ်ႈဢွၼ်ႇၵႂႃႇၼႃႇ ဢူၼ်ႈဢွၼ်ႇၵႂႃႇ ၸွမ်းတီႈၼႆႈတီႈ တပ်ႉသိုၵ်းတႆးၼႆႉ မီးၼႃႇမိူဝ်ႈလဵဝ်ၼႃႇ၊ တပ်ႉသိုၵ်းတႆးၼႆႉ ယႂ်ႇၼႃႇမိူဝ်ႈလဵဝ် သၢမ်လုၵ်ႈၼႆႉ တင်းႁွင်ႇ SSPP တင်းၸၢၼ်း RCSS တင်းဢွၵ်ႇမိူင်းလႃး သၢမ်ၶႃၵဵင်းယၢၼ်မၢၼ်ႈၼၼ်ႉၼႃႇ။ ၵူၺ်းၵႃႈ ဢၢႆႈဝႃႈ ၸီႇဢီႇဝႃႈၽဝ် ၼႃႇ ဢၢႆႈဝႃႈ ၸီႇဢီႇဝႃႈၽဝ် ဢၢႆႈၵေႃႈ ႁဵတ်းၵဝ်ႁဵတ်းမႂ်း ၼႃႇ ပေႃးဢမ်ႇပေႉလႆႈၵေႃႈ ဢဝ်ပိူၼ်ႈမႃးၸွႆႈႁေ ဢမ်ႇမုင်ႈမွင်းဝႃႈ ဢမ်ႇဝူၼ်ႉဝႃႈ ပေႃးႁဝ်းသၢမ်ၵေႃႉၼႆႉ ယိပ်းမိုဝ်းၵၼ်ၼႃႇ ၼႂ်းၽႅၼ်ႇလိၼ်ႁႂ်ႈႁဝ်းၶႂ်ႈၶုတ်းၶမ်းတီႈလႂ်ၵေႃႈလႆႈ ႁဝ်းဢုပ်ႇၵၢၼ်မိူင်းတေႃႇၽႂ် ၸုမ်းလႂ်ၵေႃႈ ၶဝ်တေလႆႈယုမ်ႇႁဝ်းဢႃႈ ၶဝ်တေလႆႈႁဵတ်းၸွမ်းႁဝ်း ယွၼ်ႉဝႃႈ ၶဝ်ၶႂ်ႈလႆႈၶမ်းတီႈႁဝ်းၼႆ ၶဝ်ၵွင်ႉမႃးဢဝ်ၼႆ ဢမ်ႇလႆႈ၊ ၶဝ်တေလႆႈဢဝ်ငိုၼ်းၶဝ်မႃးသိုဝ်ႉၵူၺ်း။ ၵူၺ်းၵႃႈ ပိူၼ်ႈၶႂ်ႈလႆႈၶမ်းၼႂ်းၼႃႈတီႈတႆးမိူဝ်ႈလဵဝ်ၼႆႉ ပိူၼ်ႈဢဝ်ၵွင်ႉႁႂ်ႈမႃးဢဝ် မိူၼ်တင်းၸူၼ်ၼႆႉႁႃႉ။ တႆးၵေႃႈ ယွမ်းပၼ်ၼႆ ဢမ်ႇၵႃးၼႆ ဢဝ်ႁူမ်ႇလူမ်ႈမၼ်းၸူၼ်ၼႆႉ မႃးဢဝ်ထႅင်ႈၼႃႇ။ ပိူၼ်ႈၶႂ်ႈၵိၼ်ၶဝ်ႈႁဝ်းၼႆ ၶဝ်ႈမီးၼႂ်းယွင်ၼႆ ႁဝ်းၵေႃႈတမ်ပဵၼ်မဵတ်ႉ ပဵၼ်သၢၼ်မႃးႁေ မႃးႁုင်လဵင်ႉၶဝ်ထႅင်ႈဢႃႈ။ ဢၼ်တႆးပဵၼ်မိူဝ်ႈလဵဝ်ၼႆႉ တႄႇဝႃႈ တပ်ႉသိုၵ်းတႆးၼႆႉ သၢမ်တပ်ႉၼႆႉ သၢမ်ၶႃၵဵင်းယၢင်ႇမၼ်း ပိူၼ်ႈမႃးႁူမ်ႈထႅင်ႈတႆးလႅင် ႁႂ်ႈႁူမ်ႈထိုင်သၢႆၼမ်ႉၵဵဝ်ႇဝႃႈၼႆ တႆးၼႆႉ ၵႅၼ်ႇၶႅင်တႄႉတႄႉ။ ၵူၺ်းၵႃႈ တႆးယိူင်းဢၢၼ်းတႆးၼႆႉ ၵမ်းၵမ်းၶႂ်ႈၶိုၼ်ႈၼိပ်ႉပၢၼ်ႇၼႆၼႃႇ။ ပိူၼ်ႈဝႃႈ တီႈၼႆႈၸဝ်ႈမျၢတ်ႈ တီႈၼႆႈပေႃႇဝႃႈ၊ ပိူၼ်ႈဝႃႈ ၽြႃးတီႈၼႆႈမႂ်ႇဝႃႈ၊ ပိူၼ်ႈဝႃႈ ၵွင်းမူးတီႈၼႆႈမျၢတ်ႈဝႃႈ၊ ယိူင်းဢၢၼ်းတႆးၼႆႉ မီးၼႆၵူၺ်းၼႃႇ။ ဢမ်ႇဝူၼ်ႉတႃႇတေၽၢၼ်ႇသၢင်းႁဵတ်းႁင်းၵူၺ်းဢႃႈ။ ဢွၵ်ႇၼႂ်းတိၼ်ၼႂ်းမိုဝ်းၸဝ်ႈၵဝ်ႇၼႆႉ မေႃႈငိုၼ်းမေႃႈၶမ်းႁဝ်းၼႆႉ တင်းၵႂႃႇႁွင်ႉပိူၼ်ႈမႃးဢဝ်ဢႃႈၼႃႇ။ ပိူၼ်ႈၶႂ်ႈလႆႈငိုၼ်းတီႈတႆးဝႃႈၼႆ ပိူၼ်ႈယိပ်းၵွင်ႈမႃးဢဝ်၊ ပိူၼ်ႈၶႂ်ႈလႆႈၶဝ်ႈတီႈတႆးဝႃႈ ပိူၼ်ႈယိပ်းၵွင်ႈမႃးဢဝ်၊ ပိူၼ်ႈၶႂ်ႈလႆႈၵူၼ်းတီႈတႆးဝႃႈ ပိူၼ်ႈယိပ်းၵွင်ႈႁႂ်ႈမႃးဢဝ်။ တႆးႁဝ်းၵေႃႈ ယိပ်းၵွင်ႈၵၼ်ၸႂ်ႈၼႃႇ၊ ယိပ်းၵွင်ႈႁႂ်ႈဢဝ်လုၵ်ႈဢွၼ်ႇႁဝ်းၵႂႃႇပၼ်ပိူၼ်ႈ၊ ယိပ်းၵွင်ႈႁႂ်ႈဢဝ်ၶမ်းႁဝ်းၵႂႃႇပၼ်ပိူၼ်ႈ၊ ယိပ်းၵွင်ႈႁႂ်ႈဢဝ်ငိုၼ်းႁဝ်းၵႂႃႇပၼ်ပိူၼ်ႈ၊ ယိပ်းၵွင်ႈႁႂ်ႈဢဝ်ၶဝ်ႈၼႂ်းႁိူၼ်းႁဝ်းၵႂႃႇလဵင်ႉပိူၼ်ႈၼၼ်ႉၼႃႇ။ ဢၼ်ၼႆႉ တႆးႁဝ်းႁဵတ်းၼႃႇ။ ပေႃးဝႃႈၼႆ တႆးႁဝ်းၽိတ်းၸႂ်ၶႃႈ၊ လွင်ႈတႄႉယဝ်ႉ ပီႈၼွင်ႉၶဝ် ဝူၼ်ႉတူၺ်းၶႃႈ ၸွင်ႇပဵၼ်ၸိူင်ႉၼၼ်ၼႃႇ။ ၼမ်ႉတူႈဢွၵ်ႇသင်ၶႃႈ၊ ၼမ်ႉတူႈၼႆႉ ဢွၵ်ႇထၢၼ်ႇႁိၼ် ဢွၵ်ႇၸိုၼ်း ဢွၵ်ႇငိုၼ်း တေမိူဝ်ႈပၢၼ်ၵႅဝ်ႈပၢၼ်ၼႃႇ ၼမ်ႉတူႈ ဝဵင်းၼမ်ႉတူႈ ႁၢင်ႉၵၼ် မၢင်တႆးၵၼ် ႁိမ်ၵၼ်ၼႆႉ မၢင်ၵၼ်ၼႆႉ ဝၼ်းမိူဝ်ႈၼႆႉၼႆႉ ၶူဝ်းၶဵဝ်လႆႈႁႃႉ ၶူဝ်းလၢႆးလႆႈႁႃႉ ဢမ်ႇလႆႈ၊ တႆးႁဝ်းလႆႈႁႃႉ ဢမ်ႇလႆႈၼႃႇ။ သီႇပေႃႉဢွၵ်ႇႁၢင်ႈၵေႃႈ ဢဝ်လႆႈၼႃႇ။ မိူင်းၵိုင်ၼႆႉ ဢွၵ်ႇရႄႇထၢတ်ႈ ထၢၼ်ႇႁိၼ် ၶွႆႈၼႃႇ ဢိမ်ႇလီပႃးတင်းသႅင်ၶမ်းၸိူဝ်းၼႆႉၵၼ်ယူႇ။ ပိူၼ်ႈမႃးၵႂႃႇၼႆႉ ႁဝ်းၵေႃႈဢဝ်သိုၵ်းႁဝ်းၼႆႉ ဢဝ်ႁူမ်ႇလူမ်ႈမၼ်းပိူၼ်ႈၼႆႉ တေႃႇပေႃးမႃးထိုင်ၼႂ်းႁိူၼ်းႁဝ်းၼႆႉ ၼမ်ႉတူႈဢွၵ်ႇပလွင်ႈဝႃႈ ၸႂ်ႈၶႃႈ ယွၼ်ႉမိူဝ်ႈလဵဝ်တႄႉ ယွၼ်ႉပိူဝ်ႈႁၢင်ႈၼႆႉ ယွၼ်ႉပိူဝ်ႈတႆးၼႆႉ မိူၼ်ၸိူင်ႉဝႃႈၼၼ်ႉၼႃႇ ဢၼ်ယိပ်းလႆႈ ဢၼ်တိုဝ်းလႆႈ ဢၼ်ၵမ်လႆႈ ဢၼ်ႁၼ်တူဝ်မၼ်းၼႆႉ ယုၵ်ႉမိုဝ်းဝႆႈဢဝ် ႁႂ်ႈမၼ်းလႆႈမႃး တႆးႁဝ်း မီးၼမ်ႉၸႂ်ၶႂ်ႈၽၢၼ်ႇသၢင်း ႁႂ်ႈထေႇဝတႃႇၽၢၼ်ႇသၢင်းမၼ်းၼႂ်းတႆးႁဝ်းၼႆႉ ၼႃႇ။ ၼင်ႇႁိုဝ်ႁဝ်းတေၵႄႈ ၼင်ႇႁိုဝ်ႁဝ်းတေၶႅၼ်ႇၼႆ ႁႆႈလႃႈဝၼ်းပႃႇလိၵွင်ႇ 7 ၶိုၼ်း 7 ဝၼ်းၼႃႇ တႆးႁဝ်း။ ၵႂႃႇႁၼ်တပ်ႉသိုၵ်းလႂ်ႁဵတ်းဢၼ်ၼႆႉ ၵမ်ႇၽႃႇၼႆႉ ဢမ်ႇႁၼ်ၵႂႃႇတႆးႁဝ်းႁဵတ်းဢႃႈ။ ယိူင်းဢၢၼ်းဢၼ်ၼႆႉၼႃႇ ယိူင်းဢၢၼ်းဝႃႈ ပေႃးႁဝ်းႁႆႈၼႆ ပႃႇလိၵွင်ႇ 7 ၶိုၼ်း 7 ဝၼ်းၼႆ တပ်ႉသိုၵ်းႁဝ်းတေၵႅၼ်ႇၶႅင် တပ်ႉသိုၵ်းႁဝ်းတေလွတ်ႈၽေး ၼႃႇ ယိူင်းဢၢၼ်းတႆးဢၼ်ၼႆႉ ၼႃႇ။ ၵူၺ်းၵႃႈဝႃႈ သင်ဝႃႈႁဝ်းသၢၼ်မိုဝ်းၵၼ်ၼႆ မႃးမီးၽီပႃးလႂ်မႃးၸွႆႈၵေႃႈလႆႈဢႃႈ ၼႃႇ၊ မႃးမီးထေႇဝတႃႇပႃးလႂ်မႃးၸွႆႈၵေႃႈလႆႈဢႃႈ၊ မၼ်းလူဝ်ႇၽႂ်မႃးၸွႆႈဢႃႈ။ ပေႃးဝႃႈသၢမ်ၽၢႆႇယိပ်းမိုဝ်းၼႆ မိူင်းလႃး လွႆတႆးလႅင်း ဝၢၼ်ႈႁႆး ယိပ်းမိုဝ်းၼႆလီ။ ၼႂ်းၼႃႈတီႈမိူင်းလႃးမီးသင်၊ ၼႂ်းၼႃႈတီႈလွႆတႆးလႅင်းမီးသင်၊ ၼႂ်းၼႃႈတီႈဝၢၼ်ႈႁႆးမီးသင်။ ၸွမ်းႁိမ်းႁွမ်းပိူၼ်ႈယူႇၵႆႁဝ်းၸိူင်ႉၼၼ် ပိူၼ်ႈၶႂ်ႈလႆႈ ပိူၼ်ႈၶႂ်ႈၵိၼ်ၶဝ်ႈ တေဢမ်ႇလႆႈပႃးၵွႆႈမႃးဢဝ် တေလႆႈဢဝ်ငိုၼ်းၼႆႉမႃးသိုဝ်ႉဢဝ်မိူဝ်းၵႂႃႇ ၼႃႇ။ ၶဝ်ၶႂ်ႈလႆႈၶမ်းၼႆ ႁဝ်းမီးတၢင်ႇလူတ်ႉတၢင်ႇၵႃးၵႂႃႇပၼ်ၶဝ်ၵေႃႈလႆႈ ၵူၺ်းၵႃႈ ၶဝ်တေလႆႈဢဝ်ငိုၼ်းၶဝ်မႃးသိုဝ်ႉဢဝ်။ ၶဝ်ၶႂ်ႈလႆႈလဵၵ်ႉထၢတ်ႈလဵၵ်ႉဢိူဝ်ႈၼႆ ၸိုဝ်ႈဝႃႈ ၶဝ်ၵွင်ႈမႃး ဝႅတ်ႉႁူဝ်ဝၢၼ်ႈႁၢင်ဝၢၼ်ႈၼႆၵေႃႈ ဢဝ်လူတ်ႉမႅၵ်ႉၶူဝ်း လူတ်ႉထူဝ်းလူတ်ႉထႆၵႂႃႇ ၶုတ်းဢဝ်တင်းၶိုၼ်းတင်းဝၼ်း ႁၢမ်းသူင်ႇၵူၼ်းၼၼ်ႉ ၵႂႃႇပႂ်ႉယၢမ်းထႅင်ႈ မိူဝ်ႈလဵဝ်ၼႆႉ။ ၵူၼ်းဝၢၼ်ႈၼႆႉ ၵႂႃႇပႂ်ႉယၢမ်းဢႃႈ ၵႂႃႇႁဵတ်းမူႉထၢမ်းဢႃႈ ၵႂႃႇပႂ်ႉပၼ်တပ်ႉသိုၵ်းၶဝ် ဢဝ်ပိူၼ်ႈမႃးဢဝ် ဢဝ်ပိူၼ်ႈမႃးဢဝ်ၼႂ်းႁိူၼ်းႁဝ်းဢႃႈ။ မၼ်းၸင်ႇႁဝ်းမိူဝ်ႈလဵဝ်ၼၼ်ႉ ၸင်ႇဝႃႈ ပိူၼ်ႈဝႃႈတႆးငိူဝ်ႈၼႆႉ ပႃးႁဝ်းၶႃႈၵေႃႉၼႆႉ ၸွင်ႇလီၽိတ်းၸႂ်ၶႃႈ လွင်ႈတီႈမၼ်းၵိူတ်ႇၶိုၼ်ႈၼႆႉ ပီႈၼွင်ႉတႆးၶဝ် ဝူၼ်ႉတူၺ်းၶႃႈ။ ၶႃႈယုမ်ႇယမ် ပီႈၼွင်ႉတႆး ဢၼ်ယူႇၼႂ်းမိူင်းတႆး 50 ဝဵင်း ဢၼ်ယူႇၼႂ်းပိုၼ်ႉတီႈတႆးႁဝ်းၶႃႈ ၵုမ်းၵမ်ၵွၼ်ႇၼႆႉ ႁဝ်းဝႃႈ 50 ဝဵင်းၼႆႉ ပိူၼ်ႈဢဝ်ၵႂႃႇၼမ်ၼႃႇၼႃႇ။ ဢၼ်တႆးလႆႈၵုမ်းၵမ်လႆႈၼႆႉ မၼ်းဢွၵ်ႇသင်လၢႆလၢႆၼႆႉ ဢၼ်တႆးႁဝ်းပေႃးလႆႈႁဵတ်းလႆႈ လွတ်ႈလွတ်ႈလႅဝ်းလႅဝ်းလႄႈ ၶုတ်းဢဝ် ၶၢႆဢဝ် သူင်ႇဢွၵ်ႇဢဝ်ၼႆႉ ၸွင်ႇႁဝ်းမီးၶႃႈ ဝၼ်းမိူဝ်ႈၼႆႉ။ ႁဝ်းၶုတ်းဢွၵ်ႇမႃးတႂ်ႈလိၼ်ၼႃႇ ပုပ်ႉလူဝ်ႇသၢင်ႈၶွၼ်ႇမၼ်းၸုမ်းၼၼ်ႉၼေႃႈ လူဝ်ႇၶၢင်ႈသၢင်ႈၶွၼ်ႇၸုမ်းၼၼ်ႉဢႃႈ လိမ်ႇလိၵ်ႈသၢင်ႈၶွၼ်ႇပႃးမၢၼ်ႈထႅင်ႈၵွၼ်ႇၼႃႇ။ ပိူၼ်ႈၵေႃႈၶၢႆၵေႃႈ ပိူၼ်ႈၵေႃႈႁဵတ်းၼၢႆးၼႃႈပွႆးၸႃး ပိူၼ်ႈၵေႃႈတင်ႈပေႃႈၵႃႉၵူၼ်းၵၢင်မႃး ႁပ်ႉသိုဝ်ႉဢဝ်ဝႆႉ သိုဝ်ႉပေႃးၼႃႇ ပိူၼ်ႈၵေႃႈၶၢႆၵႃႈယႂ်ႇၶၼ်လူင် တႆးႁဝ်းတႄႉ ၺႃးသင်ၶႃႈ ဝၼ်းမိူဝ်ႈၼႆႉ ၺႃးယွၼ်ႉမၼ်းၼႃႇ ၼႃႇ မိူၼ်ၸိူင်ႉထီႇၼႆႉ ၶဝ်မိူဝ်းႁဵတ်းဢႃႈ တီႈမူႇၸေႊၼၼ်ႉၼေႃႈ ဢဝ်ၼမ်ႉၶမ်းမႃးၶွင်ဢိတ်းၼိုင်ႈ တီႈၼမ်ႉၶမ်းဢႃႈ ဢၼ်ႁဵတ်းယၢမ်းတႃႇတေၵႂႃႇၽွၵ်ႈႁူၺ်ႈၽွၵ်ႈလွႆ ႁႂ်ႈပေႃးဢဝ်ၶူဝ်းၶွင်တႂ်ႈလိၼ်ဢွၵ်ႇမႃးၼႆႉ မႃးႁဵတ်းၼႂ်းပိုၼ်ႉတီႈၵူၼ်းဝၢၼ်ႈၵူၼ်းမိူင်းဢႃႈ ၵူၼ်းဝၢၼ်ႈၵူၼ်းမိူင်းၺႃးၵိၼ်ယွၼ်းၼႃႇၼႃႇ ၸွင်ႇလႆႈသင်ၶႃႈတႃႇတႆး ဢမ်ႇလႆႈ တၢႆၵေႃႈပဵၼ်ႁဝ်း သုမ်းၵေႃႈပဵၼ်ႁဝ်း ဢမ်ႇၸၢင်ႈပူၵ်းပွင်ၵၼ်ၶိုၼ်းၶႃႈၵမ်းၼႆႉ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ဝၼ်းမိူဝ်ႈၼႆႉ သူၸဝ်ႈတူၺ်းၶႃႈ မီးဢၼ်လႂ်တီႈပိူၼ်ႈဢဝ်ၶွင်ႁဝ်း ႁဝ်းမီးႁဝ်းသမ်ႉမေႃဢဝ် ႁဝ်းသမ်ႉၵႂႃႇဢဝ်ပိူၼ်ႈမႃးဢဝ် သင်ဝႃႈႁဝ်းယိပ်းမိူဝ်းလႆႈလႄႈ တင်းလႅၼ်လိၼ်ထႆး တေႃႇပေႃးမိူဝ်းထိုင်လႅၼ်လိၼ်ၶႄႇ တေႃႇပေႃးထိုင်လႅၼ်လိၼ်လၢဝ်း ႁဝ်းမီးတပ်ႉသိုၵ်းၵူႈၽၢႆႇၼႃႇ ပိူၼ်ႈၶႂ်ႈဢွၵ်ႇတၢင်းထႆးၼႆ ပိူၼ်ႈတေလႆႈၸႂ်ယႂ်ႇႁဝ်းထႅင်ႈ၊ ပိူၼ်ႈၶႂ်ႈဢွၵ်ႇၵႂႃႇၸူးၶႄႇ ပိူၼ်ႈတေလႆႈၸႂ်ယႂ်ႇႁဝ်းထႅင်ႈ၊ ပိူၼ်ႈၶႂ်ႈဢွၵ်ႇၵႂႃႇၸူးလၢဝ်း တေလႆႈၸႂ်ယႂ်ႇတႆးထႅင်ႈ။ သင်ၸိူဝ်ႉဝႃႈ တႆးႁဝ်း မီးမၢၼ်ႇမႃႇၼ ၸိူဝ်ႉၸၢတ်ႈမိူၼ်ပိူၼ်ႈၼႃႇ၊ မီးလေႃးၽ တႃႇတေၶႂၢၵ်ႈဢဝ်ၽႅၼ်ႇလိၼ်ၼႃႈလိၼ် မိူၼ်ၸိူင်ႉၼင်ႇပိူၼ်ႈၼႃႇ။ တႆးႁဝ်းၼႃႇ မီးလေႃးၽၸိူင်ႉ မီးလေႃးၽ မိူၼ်ၸိူင်ႉဢၼ်ႁဝ်းဝူၼ်ႉၵႅပ်ႈၵႅပ်ႈၼႃႇ လေႃးၽၼႆႉ ၶွင်ႁဝ်းဢမ်ႇၶႂ်ႈပၼ်ပိူၼ်ႈ ၶွင်ပိူၼ်ႈဢမ်ႇၶႂ်ႈလႆႈလၢႆၼႆ လေႃးၽၼၼ်ႉတႄႉ ဢမ်ႇၸႂ်ႈလႆႈၼႃႇ၊ မၼ်းပဵၼ်လေႃးၽ တႃႇႁၼ်သုၼ်ႇတူဝ်ဝႆႉၼႃႇ။ ၵူၺ်းၵႃႈ လေႃးၽ မႃႇၼ ၸိူဝ်ႉၸၢတ်ႈၸိူဝ်ႉၶိူဝ်းၼႆႉ လူဝ်ႇလႆႈမီးၶႃႈၼႃႇ။ ၵူႈဝၼ်းၼႆႉ သူၸဝ်ႈတူၺ်းၶႃႈလူး၊ ႁဝ်းဢွၵ်ႇၵႂႃႇတီႈမႄႈသၢႆပုပ်ႉ ၶဝ်ႈၵႂႃႇၼႂ်းမိူင်းတႆးတႃႈၶီႈလဵၵ်းၼႆႉ ႁဝ်းၸၢႆႇငိုၼ်းပၼ်ၽႂ်ၶႃႈ၊ ၸၢႆႇငိုၼ်းပၼ်ၽူႈၶဵၼ်ႁဝ်း ဢၢႆႈမႃႇၼၵ်ႉ ၵမ်ႇလမ်သႃႇၼႃႇ။ ၵမ်းၼႆႉ ႁဝ်းၶဝ်ႈမိူဝ်းထိုင်ၵဵင်းတုင်ၵေႃႈ ၸၢႆႇပၼ်ၽႂ်ထႅင်ႈၶႃႈ၊ မိူင်းၽႅတ်ႈ ၸၢႆႇပၼ်ၽႂ်ၶႃႈ။ ၵူႈလၢၼ်ႇၵူႈၵိၵ်ႉၼႆႉ တေႃႇပေႃးထိုင် တႃႈၵေႃႈတႃႈသၢင်း ႁဝ်းၸၢႆႇပၼ်မူတ်းဝႃႈ ငိုၼ်းၼၼ်ႉၼႃႇ။ ႁဝ်းသမ်ႉဝႃႈ ယိပ်းၵွင်ႈၵၢင်ႇ လိုပ်ႈၽူႈၶဵၼ်ဢိူဝ်ႈ။ သေတီႈႁဝ်း ပေႃးႁႂ်ႈမၼ်းမီးၶဝ်ႈၵိၼ် မီးလိၼ်ယူႇ မီးၵူႇၼွၼ်းဢဝ် မီးၵွင်ႈ မႃးယိပ်းဢဝ် ယိပ်းႁဝ်းၵူႈဝၼ်းၼႆႉ မၼ်းပဵၼ်ၵူၼ်းမိူင်းႁဝ်းလၢႆလၢႆ ၵႂႃႇပၼ်မၼ်း။ ၸုမ်းယိပ်းၵွင်ႈၵၢင်ႇၵေႃႈ တေတဵမ်ၶိုၼ်ႈမႃးၵူႈတီႈ။ ၵမ်းၼႆႉ ၸုမ်းယိပ်းၵွင်ႈၵၢင်ႇ တႃႇတေမႃးၵႅတ်ႇၶႄမိူင်းတႆး ဢမ်ႇၸႂ်ႈ၊ တႃႇတေမႃးဢဝ်ၼမ်ႉလိၼ်ႁိၼ်ၽႃမိူင်းႁဝ်းသေဢမ်ႇၵႃး တႃႇတေမႃးဢဝ်ၵူၼ်းႁဝ်းၶႃႈၼႆႉ ၵႂႃႇတေႃႉၵႂႃႇတၢင်ႇ ၵႂႃႇမႅၵ်ႇ ၵႂႃႇၶုတ်း ၵႂႃႇႁဵတ်း ၵႂႃႇႁူမ်ႇလူမ်ႈ ၵူႈၸိူဝ်ႉၵူႈလွင်ႈဢႃႈ တေမႃးဢဝ်ၵူၼ်းႁဝ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ၼင်ႇဝႃႈတႆးၼႆႉ သၢမ်ၶႃၵဵင်းယၢၼ်မၢၼ်ႈၼႆႉ မိူဝ်ႈလဵဝ်တႄႉ မၼ်းသင်ႇတေႃႇၼႃႇ သင်ၸိူဝ်ႉဝႃႈမၼ်းႁဵတ်း ၵူၺ်းၵႃႈ မၼ်းမီးမႃႇၼ လေႃးၽ တေႃးသ မေႃးႁ သုၼ်ႇတူဝ်ၵူၺ်း၊ ဢမ်ႇၸႂ်ႈသုၼ်ႇၶိူဝ်း ဢမ်ႇၸႂ်ႈသုၼ်ႇဝၢၼ်ႈသုၼ်ႇမိူင်းႁဝ်းလႄႈ ႁဝ်းတူၵ်းတႅမ်ႇ တူၵ်းလႃႈ တူၵ်းလိုၼ်း မွၵ်ႈၵႃႈၼၼ်ႉၵူၺ်းၼႆၶႃႈၼေႃႈ။ သိုၵ်းတႆးႁဝ်း မိူၼ်တဝ်ႇႁူဝ်ႁူတ်း ပေႃးပိူၼ်ႈမႃး ႁူဝ်ႁူတ်းယဝ်ႉ ပေႃးပဵၼ်ႁဝ်းၼင်ႇၵၼ် ႁူဝ်ႁႅၼ်ဢွၵ်ႇမႃးယဝ်ႉၼႆ။ ဢၼ်ၼႆႉမႅၼ်ႈၼႃႇၶႃႈ ပီႈၼွင်ႉၶဝ်ဝႃႈၼႆၶႃႈၼႃႇ။ ဢေႃႈၶႃႈ ၸိူင်ႉၼႆၵေႃႈ ဝၼ်းမိူဝ်ႈၼႆႉၵေႃႈ တေယွၼ်းၵိုတ်းလိၼ်ၼႆႉသေၼေႃႈ ဢၼ်ဝႃႈ ႁဝ်းၶႃႈဢမ်ႇလႆႈမႃးထူပ်းၺႃးၵေႃႈ လၢႆဝၼ်းၼႃႇၼေႃႈ ပေႃးလႆႈလၢတ်ႈၼႆၵေႃႈ ဝႃႈၵၢၼ်မိူင်းၼႆႉ မၼ်းသဵင်ႈသုတ်းလႆႈၼေႃႈ ယွၼ်ႉပိူဝ်ႈၼႆ မၼ်းလူဝ်ႇလႆႈမႃးဢၢၼ်ႇသၶရိပ်ႉၼႃႇ မၼ်းလူဝ်ႇလႆႈတႅမ်ႈၼႃႇ မၼ်းယူႇၼႂ်းဢွၵ်းမၢၵ်ႇဢွၵ်းဢေႃၼေႃႈ သၢႆတႃၵေႃႈယၢမ်ႈႁၼ်မႃးၼေႃႈ တူဝ်ၵေႃႈယၢမ်ႈထူပ်းမႃး ႁူႁဝ်းၵေႃႈလႆႈငိၼ်းမႃး ႁဝ်းႁၼ်မႃးမူတ်းယဝ်ႉ ဢၼ်ၼႃႇ ပၼ်ႁႃၵၢၼ်မိူင်းႁဝ်းမီးၸိူင်ႉၼႆ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းယူႇၼႂ်းဢွၵ်းဢေႃ ယူႇၼႂ်းၼိူဝ်ႉလိူတ်ႈႁဝ်းၶႃႈၼၼ်ႉၶႃႈၼေႃႈ။ ဝၼ်းၼိုင်ႈတေၽွမ်ႉၵၼ်ယူႇၶႃႈယဝ်ႉ ယွၼ်းငိုၼ်းၵူၼ်းမိူင်းၼႃႇလႄႈ ၸင်ႇဝႃႈၶႃႈၼေႃႈ မဵဝ်းၼႆႉတႄႉၼႃႇ မၼ်းၸင်ႇၶႃႈဝႃႈၼၼ်ႉၼႃႇ ပေႃးမီးမႃႇၼၸိူဝ်ႉၸၢတ်ႈတႄႉ တႆးၼႆႉ ပိူၼ်ႈၶႂ်ႈလႆႈသင်တီႈႁဝ်းၼႆႉ ပိူၼ်ႈတေလႆႈမႃးသိုဝ်ႉႁဝ်း ႁဝ်းၶႂ်ႈလႆႈသင်တီႈၼႂ်းမိူင်းထႆးၼႆႉ ႁဝ်းလႆႈဢဝ်ႁႅင်းႁဝ်းၵႂႃႇလႅၵ်ႈဢဝ်ၼႃႇ ဝႃႈၵေႃႉပိူၼ်ႈပၢႆႈ ပၢႆႈၸၢႆႇၶႃႈႁႅင်းၸိူင်ႉၼႆ ႁဝ်းၶႂ်ႈၶဝ်ႈမႃးယူႇၼႂ်းမိူင်းပိူၼ်ႈၼႆႉ ႁဝ်းလႆႈသိုဝ်ႉယူႇသိုဝ်ႉၵိၼ် သိုဝ်ႉၵႂႃႇသိုဝ်ႉပႆ ၵူႈၸိူဝ်ႉၵူႈလွင်ႈ ပိူၼ်ႈၶႂ်ႈလႆႈမိူင်းႁဝ်းၼႆႉ မိူၼ်ၸိူင်ႉၶႄႇၶဝ် ၶဝ်ႈမႃး ႁဝ်းဢမ်ႇလႆႈသင်တီႈၶဝ်ၼႃႇ မၢၼ်ႈၶဝ်မႃး ႁဝ်းဢမ်ႇလႆႈသင်တီႈၶဝ် တၢင်ႇၸၢဝ်းၶိူဝ်းၶဝ်မႃးယိပ်းၵွင်ႈမႃးၵေႃႈ ႁဝ်းဢမ်ႇလႆႈသင်တီႈၶဝ် ပၢႆမႃးပေႉၵိၼ်ႁဝ်းထႅင်ႈၶႃႈၼေႃႈ။ လၢတ်ႈတၢၼ်ႇလႂ်ၵေႃႈ မိူၼ်တင်းလဵတ်းတိင်ႇၼႄၵႂၢႆးၵူၺ်းယဝ်ႉ တပ်ႉသိုၵ်းတႆး ပွၵ်ႈၼႆႉတႄႉ သင်ႇထုၵ်ႇယဝ်ႉ မိူဝ်ႈလႂ်ၵေႃႈ လႆႈထွမ်ႇယွၼ်ႉလင်လၢႆလၢႆ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပီႈၼွင်ႉၶဝ်ပၼ်ႁႅင်းၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈၼေႃႈ။ ဢၼ်ႁဝ်းၶႃႈလၢတ်ႈၼႆႉ ပီႈၼွင်ႉၶဝ်ဝူၼ်ႉတူၺ်းၶႃႈ ဢမ်ႇၸႂ်ႈဝႃႈ ၶႃႈလၢတ်ႈလိမႃႇဝႃႈၽၢမ်းပဵၼ်ၼႃႇၼႃႇ။ ဢၼ်ၶႃႈလၢတ်ႈတႄႉ ၶႃႈလၢတ်ႈၵၢၼ်ဝၢၼ်ႈၼွၵ်ႈမိူင်း ၵၢၼ်ဝၢၼ်ႈၵၢၼ်မိူင်းၼွၵ်ႈမိူင်းၼေႃႈ ဢမေႇရိၵၢၼ်ႇလႄႈ ဢီႇရၢၼ်း။ ၵူၺ်းၵႃႈဝႃႈ ၵၢၼ်မိူင်းဝႃႈၼၼ်ႉ ႁဝ်းတႄႉ ဢၼ်လႂ်တီႈႁဝ်းထုၵ်ႇလီလႆႈလဵပ်ႈႁဵၼ်း ဢၼ်လႂ်တီႈႁဝ်းထုၵ်ႇလီလႆႈႁဵၼ်းႁူႉ ဢၼ်လႂ်ဢၼ်ႁဝ်းထုၵ်ႇလီလႆႈၶိုတ်းတၼ်းၼႆႉ ႁဝ်းၵေႃႈထုၵ်ႇလႆႈဝူၼ်ႉပႃးၼႃႇၶႃႈၼေႃႈ။ တႄႇဝႃႈ ၶႃႈလႆႈဢဝ်မႃးလၢတ်ႈပႃးၼႆႉ ၵဵဝ်ႇၵပ်းလွင်ႈၵၢၼ်မိူင်းၼွၵ်ႈမိူင်း သမ်ႉမႃးတႅၵ်ႈၼိူင်းတႆးဢေႃႈ။ ၼင်ႇႁိုဝ်မၼ်းတေၶိုတ်းပဵင်းပိူၼ်ႈၼႆၵေႃႈ တီႈၶႃႈဝႃႈၼႆႉၶႃႈၼႃႇ။ ဢမ်ႇၸႂ်ႈဝႃႈ ဝၼ်းလႂ်ၸၢႆးၸွမ်ၼႆႉ သႄႉတႆးလူင်ၼႆ ဢမ်ႇၸႂ်ႈဢေႃႈၶႃႈၼႃႇ။ ၵၢၼ်မိူင်းၸိူင်ႉမိူင်းပိူၼ်ႈၵေႃႈယဝ်ႉ ၵၢၼ်မိူင်းမိူင်းထႆးၼႆႉ ၶဝ်လၢတ်ႈလွင်ႈမိူင်းပိူၼ်ႈဢေႃႈၵေႃႈ ၵၢၼ်မိူင်းမိူင်းၶဝ်ၼႆႉ ၶဝ်ဢမ်ႇပႅတ်ႈသေဝၼ်းၶႃႈၼေႃႈ။ ၶဝ်တိုၼ်းလၢတ်ႈပႃးၵူႈဝၼ်းၶႃႈ ၵၢၼ်မိူင်းမိူင်းၶဝ်ပဵၼ်ၸိူင်ႉႁိုဝ်။ မိူၼ်ၸိူင်ႉတႆးႁဝ်းၵေႃႈ ၶႃႈယုမ်ႇယမ်ဝႃႈ ၵၢၼ်မိူင်းမိူင်းပိူၼ်ႈ ႁဝ်းလူဝ်ႇႁူႉၼေႃႈ၊ ၵၢၼ်မိူင်းမိူင်းႁဝ်းၵေႃႈ ႁဝ်းလူဝ်ႇၶိုတ်းတၼ်း ႁဝ်းလူဝ်ႇႁူႉၵေႃႈ ပေႃးႁဝ်းႁူႉၵၢၼ်မိူင်းမိူင်းပိူၼ်ႈယဝ်ႉၼႆ ႁဝ်းမႃးႁူႉၵၢၼ်မိူင်းမိူင်းႁဝ်း မႃးလဵပ်ႈႁဵၼ်းတူၺ်းဝႃႈ ႁဝ်းၼႆႉ မၼ်းတုၵ်ႉလိုၼ်းၼႃႇလူင်၊ ႁဝ်းၼႆႉ မၼ်းၶီႈထုင်ႉၼႃႇလူင်၊ ႁဝ်းၼႆႉ မီးသိုၵ်းၵေႃႈ ဢမ်ႇၸႂ်ႈလူင်ၼႆ သိုၵ်းႁဝ်းၼႆႉ မၼ်းၼမ်ၼႃႇယဝ်ႉၼေႃႈ။ သိုၵ်းၵေႃႈ မၼ်းၼမ်ႁႅင်းၼႃႇယဝ်ႉ၊ ၵူၺ်းၵႃႈဝႃႈ မၼ်းပဵၼ်ၼမ်ႉၼိုင်ႈသဵင်လဵဝ်လႄႈ မၼ်းပႆႇႁဵတ်းသင်လႆႈ မွၵ်ႈၵႃႈၼၼ်ႉၵူၺ်းၼေႃႈ။ ဢၼ်ၶႃႈဝႃႈၼႆႉ ဢမ်ႇၸႂ်ႈဝႃႈ ၶႃႈသဵၼ်ႈၼႄးတပ်ႉသိုၵ်းတႆးၶႃႈၼႃႇ ပီႈၼွင်ႉၶဝ်။ ပေႃးဝႃႈ ၵၢၼ်ဝႃႈသဵၼ်ႈၼႄးလႄႈ ၵၢၼ်ဝႃႈမႄးၼႆႉ မၼ်းဢမ်ႇၸႂ်ႈလဵဝ်ၵၼ်ၶႃႈၼေႃႈ။ ဝႃႈၵၢၼ်သဵၼ်ႈၼႄးလႄႈ လီၵေႃႈ တိုၼ်းဝႃႈဢမ်ႇလီၼၼ်ႉၼႃႇ ဢၼ်ၼၼ်ႉတႄႉ မၼ်းတိုၼ်းသဵၼ်ႈဝႃႈ ဝႃႈမၼ်းလီတႄႉ ႁဝ်းၵေႃႈတိုၼ်းဝႃႈလီၼၼ်ႉၶႃႈၼေႃႈ။ ဝႃႈၸွမ်းၼင်ႇဢၼ်မၼ်းပဵၼ်ၼၼ်ႉၶႃႈၼေႃႈ။ ပေႃးမၼ်းလီ ႁဝ်းၵေႃႈတိုၼ်းလူဝ်ႇဝႃႈဢမ်ႇလီၶႃႈၼေႃႈ။ ဢမ်ႇၸႂ်ႈဝႃႈ လီၵေႃႈဝႃႈဢမ်ႇလီတႄႉၵေႃႈ ဢမ်ႇၸႂ်ႈၼၼ်ႉၶႃႈၼေႃႈ။ ဢမ်ႇလီၵေႃႈ သမ်ႉဝႃႈ ၵႄႈၼႃႇ တပ်ႉသိုၵ်းႁဝ်းၼႆႉၼႆၵေႃႈ ဢမ်ႇၸႂ်ႈၵေႃႈ ပေႃးမႃးတူၺ်းၼႆႉၼႃႇ ဢၼ်လႂ်ၵေႃႈ ပိူၼ်ႈမႃးဢဝ်ၼႂ်းပိုၼ်ႉတီႈႁဝ်းၼႃႇ ႁဝ်းသမ်ႉၵႂႃႇလႆႈသင်ၼႂ်းပိုၼ်ႉတီႈပိူၼ်ႈၼႃႇ။ ၵူၼ်းၶိူဝ်းပိူၼ်ႈၵေႃႈ ႁဝ်းဢမ်ႇၸၢင်ႈၵႂႃႇဢဝ်မႃးႁဵတ်းပဵၼ်ဢဵၼ်ႁႅင်းႁဝ်း၊ ၵူၼ်းၶိူဝ်းႁဝ်းသမ်ႉၵႂႃႇပဵၼ်ဢဵၼ်ႁႅင်းပိူၼ်ႈတႃႇသေႇၼႆႉ မၼ်းပဵၼ်တၢင်းယူပ်ႈယွမ်းတီႈၽႂ်ၼႆႉ မၼ်းပဵၼ်တၢင်းယူပ်ႈယွမ်းတီႈတပ်ႉသိုၵ်းႁဝ်းၶႃႈၵူၺ်းၼႆႉ။ ဢၼ်ၼၼ်ႉတႄႉၵေႃႈ ထုၵ်ႇလီဝူၼ်ႉပွင်ႇ ႁင်းၽႂ်ႁင်းမၼ်းၶႃႈၼေႃႈ။ ဢဝ်ၶႃႈ ယိၼ်းၸူမ်းၶႃႈ။ ဝၼ်းမိူဝ်ႈၼႆႉတႄႉၵေႃႈ တေယွၼ်းၶိုၼ်းတီႈၼႆႈသေ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ်ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။